တိၵ်ႉထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉ လိူၼ် 8 မႂ်ႇ 11 ၶမ်ႈ လၵ်းၼီႈ ပီတႆး 2115 ၼီႈ၊ ပီၶရိတ်ႉ 2021 လိူၼ်ၸူႇလၢႆႇ ဝၼ်းထီႉ 19၊ မိူဝ်ႈၼႆႉပဵၼ်ဝၼ်းၸၼ်ၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉၶႃႈၼေႃႈ။ ဢေႃႈၶႃႈ ၶႃႈယိင်းသႅင်ၸိင်ႇၼႆၶႃႈ။ ၶႃႈယိင်းမူၵ်ႉၶမ်းၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈသွင်ၵေႃႉပီႈၼွင်ႉလႄႈ တင်းၸုမ်းၶၢဝ်ႇတႆးလွတ်ႈလႅဝ်းၶႃႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇယူႇလၢႆလၢႆႁူဝ်ၶေႃႈၼႆၶႃႈဢေႃႈ ဢၼ်တေမႃးတေႃႇလႆႈၶႆႈၼႄပီႈၼွင်ႉၶဝ်ၼႆၶႃႈ။ ဢၼ်လွင်ႈယႂ်ႇမၼ်းၸူဝ်ႈၽွင်းၼႆႉၵေႃႈ ၼႂ်းမိူင်းႁဝ်းၶႃႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၽႄႈလၢမ်းႁၢဝ်ႈႁႅင်းယူႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ယူႇတီႈလႂ်တၢင်းလႂ်သေ ႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၼႆႉၵေႃႈ တွင်ႈတၢင်ႇမွၵ်ႇလၢတ်ႈမႃးလႆႈၼႆၶႃႈၼေႃႈ။ တေႃႈလဵဝ် ဢၼ်တွင်ႈတၢင်ႇမွၵ်ႇလၢတ်ႈမႃးၵေႃႈ မီးယူႇၽွင်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ယူႇမိူင်းတႆးပွတ်းၸၢၼ်းသေ ႁပ်ႉထွမ်ႇလၢႆးၵၢၼ်ၶၢဝ်ႇတႆးလွတ်ႈလႅဝ်းယူႇၶႃႈၼႆၶႃႈ။ ပႂ်ႉႁပ်ႉထွမ်ႇပၼ်ႁႅင်း တၢင်းၵုင်းထဵပ်ႈၼႆၵေႃႈမီးၼႆၶႃႈဢေႃႈ။ ၼွၵ်ႈၼၼ်ႉၵေႃႈ ၵျွၵ်ႉမႄးၸိူဝ်းၼႆႉၼႆၶႃႈ ယူႇတီႈ ဢေႃႈၶႃႈ ၵျွၵ်ႉမႄးသေ ႁပ်ႉထွမ်ႇ ၵုင်းထဵပ်ႈတႄႉၵေႃႈ မီးယူႇလၢႆလၢႆၵေႃႉမိူၼ်ၵၼ်ၼႆၶႃႈဢေႃႈ။ ထုင်ႉပူင်းၵေႃႈမီးၶႃႈ မိူင်းမိတ်ႈၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ပၼ်ႁႅင်းႁဝ်းၶႃႈ ယၢမ်းလဵဝ်ၼႆၶႃႈၼေႃႈ။ ၼွၵ်ႈလိူဝ်ၼၼ်ႉ ၼွၵ်ႈလိူဝ်ဝႃႈ တွင်ႈတၵ်ႉဝႃႈ ယူႇတီႈလႂ်သေ ႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ယဝ်ႉၼႆၶႃႈၼေႃႈ။ ငဝ်းလၢႆးၼႂ်းပိုၼ်ႉတီႈ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၸူဝ်ႈၽွင်းယၢမ်းၼႆႉတႄႉၵေႃႈ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈၼေႃႈ ဢၼ်တေႁၢႆႉႁႅင်းလိူဝ်ယူႇၼႆၶႃႈဢေႃႈ။ ဢေႃႈၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ သင်ဝႃႈပီႈၼွင်ႉၶဝ် မီးၶၢဝ်ႇငၢဝ်း ၵူႈလွင်ႈလွင်ႈၼႆၶႃႈ ၶၢဝ်ႇငၢဝ်းၸိူင်ႉႁိုဝ်လၢႆလၢႆၼႆၶႃႈ ယိင်းမူၵ်ႉၶမ်း။ ဢေႃႈၶႃႈ မိူၼ်ၸိူင်ႉၼင်ႇ ၶၢဝ်ႇငၢဝ်းၾိင်ႈၾႃႉရႃႇသီႇၶႃႈၼေႃႈ ႁူမ်ႈပႃးထႅင်ႈ ၶၢဝ်ႇငၢဝ်းလွင်ႈ တဵၵ်းတဵင်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႂ်းပိုၼ်ႉတီႈပီႈၼွင်ႉၶဝ် ပဵၼ်ဝႃႈယူႇၼႂ်းၽွင်းယၢမ်းၼႆႉၼႆၶႃႈ ၵေႃႈတွင်ႈတၵ်ႉမွၵ်ႇလၢတ်ႈၵၼ်မႃးလႆႈယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈၵေႃႈ ဢမ်ႇလႆႈမႃးႁူပ်ႉထူပ်းၵၼ် 2 ဝၼ်းၶႃႈၼေႃႈ ၼႂ်းဝၼ်းသဝ်လႄႈဝၼ်းဢႃးတိတ်ႉၼႆၶႃႈဢေႃႈ။ ၼႂ်း 2 ဝၼ်းၼႆႉၵေႃႈ ၼႂ်းပိုၼ်ႉတီႈပဵၼ်ဝႆႉၸိူင်ႉႁိုဝ် မိူၼ်ၸိူင်ႉၼင်ႇ မၢင်ၸႄႈဝဵင်းၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၵေႃႈ တိုၼ်းၼမ်ၶိုၼ်ႈမႃးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တွင်ႈတၵ်ႉၵၼ်မႃးလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးၶၢဝ်ႇငၢဝ်း လွင်ႈၸိူဝ်ႉမႅင်းၶူဝ်ႇဝိတ်ႉ 19 ၼႂ်းမိူင်းတႆးႁဝ်းၶႃႈ ဢၼ်လွင်ႈယႂ်ႇတႄႉၵေႃႈ ပဵၼ်ပိုၼ်ႉတီႈဢၼ်ပီႈၼွင်ႉပၢႆႈၽေးၶဝ် ဢေႃႈၶႃႈ မီးယူႇသဝ်းဝႆႉၸိူဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇတီႈဝဵင်းၵေးသီး ၸိူဝ်းၼႆႉၶႃႈ ဢေႃႈ တေမႃးမွၵ်ႇလၢတ်ႈၼႄ လွင်ႈၶူဝ်ႇဝိတ်ႉ 19 တီႈၵေးသီးၸိူဝ်းၼႆႉ ႁူမ်ႈပႃးထႅင်ႈလွင်ႈ ဢၼ်ႁဝ်းၶႃႈထုၵ်ႇလီႁူႉၶႃႈၼေႃႈ။ မိူၼ်ၸိူင်ႉၼင်ႇ လွင်ႈသိုၵ်းမၢၼ်ႈၶဝ် ဢဝ်တၢင်းၽိတ်းၸွမ်ၽွင်းလူင်မိူင်းတႆး ႁူမ်ႈပႃးထႅင်ႈၽွင်းလူင်မိူင်းတႆးထႅင်ႈသၢမ်ၵေႃႉၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ ၽေးသၽႃႇဝ တီႈတၢင်းၵုၼ်ယူးရူပ်ႉလႄႈ ဢိၼ်းတီးယႃး ၸိူဝ်းၼႆႉၼႆၶႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ၽၢႆႇတၢင်းၶၢဝ်ႇ ယိင်းသႅင်ၸိင်ႇၵေႃႈ တေမီးၶၢဝ်ႇ ၵဵဝ်ႇၵပ်းလူၺ်ႈ မိူဝ်ႈဝၼ်းထီႉ 15 ၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁူဝ်ပဝ်ႈပႃႇတီႇတႆးလႅင် ဢၼ်ပဵၼ် TNDP ၼၼ်ႉၶႃႈ တီႈၼႂ်းၸႄႈဝဵင်းၶမ်းတီႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ယင်းတေမီးထႅင်ႈၶၢဝ်ႇ ၵဵဝ်ႇၵပ်းလူၺ်ႈ ၽူႈၵိူဝ်းၵုမ် ၽၢႆႇပၢႆးမၢၵ်ႈမီး တေႃႇအောင်ႇသၢၼ်းသူႉၸီႇၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈမေးၼၢင်းမၼ်းသေၵေႃႈ တုၵ်းယွၼ်းႁႂ်ႈပွႆႇပၼ် ၵေႃႉပဵၼ်ၽူႈၵိူဝ်းၵုမ်ၼႆႉၼႆၶႃႈ ယွၼ်ႉပိူဝ်ႈပဵၼ်ၵူၼ်းမိူင်းဢေႃႉသထရေးလီးယႃးၼႆၶႃႈၼေႃႈ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈတီႉၺွပ်းၵႂႃႇ ၸဵမ်မိူဝ်ႈ တႄႇယိုတ်းဢမ်ႇၼၢတ်ႈဝၢၼ်ႈမိူင်းၼၼ်ႉၼႆၶႃႈဢေႃႈ။ ပႆႇၵေႃႈယင်းမီးၶၢဝ်ႇငၢဝ်းၼႂ်းတွၼ်ႈပူၵ်းပွင်ၸွႆႈထႅမ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ဢၼ်ယူႇတၢင်းၼွၵ်ႈမိူင်း မိူင်းထႆးလႄႈမိူင်းၶႄႇၼႆၶႃႈၼေႃႈ ၸွႆႈထႅမ်တီႈၽၢႆႇပၢႆးယူႇလီၶွင်ႇသီႇၵူၼ်းၸိုင်ႈတႆး ပႆႇၵေႃႈ ၵေႃႉသိုၵ်းၵေႃႉႁၢၼ်ၸိူဝ်းၼႆႉၼႆၶႃႈဢေႃႈ။ ပႆႇၵေႃႈ ထႅင်ႈလွင်ႈၼိုင်ႈၼႆၶႃႈၼေႃႈ ၸူဝ်ႈၽွင်းၼႆႉၵေႃႈ တီႈဢမေႇရိၵၢၼ်ႇၼႆၶႃႈ မိူင်းဢၼ်မီးယႃႈႁႄႉၵင်ႈၸိူဝ်ႉမႅင်း ၼမ်လိူဝ်ပိူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၽၢႆႇပၢႆးယူႇလီၶဝ်ၵေႃႈ ဢွၵ်ႇမႃးလၢတ်ႈဝႃႈ ယင်းပႆႇပူၼ်ႉလွတ်ႈလႆႈ တၢင်းပဵၼ်ၵႃႇလလူင်ၼႆႉၼႆၶႃႈဢေႃႈ။ ပွင်ႇဝႃႈ မိူင်းၶဝ်ၵေႃႈ ပႆႇလွတ်ႈၽေးၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ လႅပ်ႈတေလွတ်ႈၽေးၵေႃႈ လီလီၼႆၶႃႈၼေႃႈ။ ပေႃးႁၢင်ႈႁႅၼ်းတႃႇတေသၢမ်ပၼ်ၵူၼ်းမိူင်းထႅင်ႈၵမ်းၼိုင်ႈယဝ်ႉ ၵူၺ်းၼႃႇ ၵူႈမိူင်းမိူင်း ဢမ်ႇၼၼ်ၵေႃႈ သိုဝ်ႇၶၢဝ်ႇၼွၵ်ႈမိူင်း ၸိူဝ်းၼၼ်ႉၵေႃႈ ဢွၼ်ၵၼ်ဢွၵ်ႇမႃးလၢတ်ႈသၢၼ်ၶတ်းဝႃႈ ဢမ်ႇထုၵ်ႇလီပဵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်ႇမိူင်း မိူၼ်ၸိူင်ႉၼႂ်းဢေးသျႃးၼႆႉ မိူင်းႁဝ်းၶႃႈၸိူဝ်းၼႆႉၵေႃႈ ယင်းပႆႇလႆႈသၢမ်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉမိူင်းၶဝ်သမ်ႉ ပေႃးတေသၢမ်ၶိုၼ်း ပွၵ်ႈၵမ်းသွင်ယဝ်ႉ ဢၼ်ဝႃႈၼၼ်ႉၵေႃႈ ဢမ်ႇထုၵ်ႇလီပဵၼ်ၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈဝႃးၼႆႉတႄႉ ၽၢႆႇတၢင်းပၢႆးယူႇလီၵေႃႈ ဢွၵ်ႇမႃးလၢတ်ႈဝႃႈ မိူင်းၶဝ်ၵေႃႈ ယင်းပဵၼ်မိူင်းဢၼ်တိုၵ်ႉတေလႆႈၵူဝ်တၢင်းပဵၼ်ၵႃႇလလူင် ၶူဝ်ႇဝိတ်ႉ 19 ၼႆႉယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇ ဢၼ်ႁဝ်းၶႃႈတေတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ယႃႇလိုမ်းဢုပ်ႇဢူဝ်းမႃးၸွမ်းၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄးၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁဝ်းၶႃႈ ပေႃးတေလႆႈႁပ်ႉႁူႉၶၢဝ်ႇငၢဝ်း ၼႂ်းဝၼ်းမိူဝ်ႈၼႆႉၵႂႃႇၸွမ်းၵၼ်ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၶဝ် တုင်းတၵ်ႉၵၼ်မႃးဝႆႉၼမ်ၼမ်ၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉ ယိူင်းဢၢၼ်းၵေႃႈ ပဵၼ်ပုၼ်ႈႁဝ်းၶႃႈ တေမႃးဢုပ်ႇဢူဝ်းၵၼ် ယဝ်ႉၵေႃႈ လႅၵ်ႈလၢႆႈတၢင်းႁူႉၵၼ် ဢၼ်ပဵၼ်တႄႉမီးတႄႉ ၼႂ်းပိုၼ်ႉတီႈႁဝ်းၶႃႈ ယူႇသဝ်းဝႆႉၸိူဝ်းၼၼ်ႉၶႃႈၼေႃႈ။ ဢမ်ႇဝႃႈၼႂ်းမိူင်းတႆးႁဝ်းၶႃႈ ပႃးၸဵမ် ပီႈၼွင်ႉၶဝ် ၸိူဝ်းယူႇတၢင်းၼွၵ်ႈမိူင်းၸိူဝ်းၼၼ်ႉၵေႃႈ မွၵ်ႇလၢတ်ႈၼႄပႃးငဝ်းလၢႆး တၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼႆႉလႆႈယူႇၶႃႈၼေႃႈ။ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼႆႉ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၼႆ ၸိူဝ်းၼႆႉၶႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈ မီးပီႈၼွင်ႉၶဝ် တုင်းတၵ်ႉၵၼ်မႃးဝႆႉ ၽွင်ႈယဝ်ႉၼင်ႇၵဝ်ႇၶႃႈၼေႃႈ။ ယူႇတၢင်းမိူင်းၼွင် ယဝ်ႉၵေႃႈ တၢင်းၶူဝ်ၶမ်း ၸိူဝ်းၼႆႉၵေႃႈ ႁပ်ႉထွမ်ႇဝႆႉယူႇမိူၼ်ၵၼ်ၼႆၶႃႈ။ ၵေႃႈ တုင်းတၵ်ႉၵၼ်ဝႆႉၼၼ်ႉ ၵၼ်မႃးဝႆႉၼမ်ၼမ်ၶႃႈၼေႃႈ။ ႁဝ်းၶႃႈ ၵႂႃႇတူၺ်းၶၢဝ်ႇငၢဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ဢွၼ်တၢင်းသုတ်းပိူၼ်ႈၶႃႈ။ ၵႂႃႇတူၺ်းတၢင်းမိူင်းတႆးႁဝ်းၶႃႈ ဢွၼ်တၢင်းၶႃႈၼေႃႈ။ ၵႂႃႇတူၺ်းလွင်ႈၸိူဝ်ႉမႅင်းၶူဝ်ႇဝိတ်ႉ 19 လႄႈ ပီႈၼွင်ႉပၢႆႈၽေးႁဝ်းၶဝ် တီႈတၢင်းၵေးသီး လွင်ႈၶိုပ်ႈၼႃႈမီးဝႆႉၸိူင်ႉႁိုဝ်ၼႆ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ။ ၵႂႃႇတူၺ်းလွင်ႈၸိူဝ်ႉမႅင်းၶူဝ်ႇဝိတ်ႉ 19 ဢွၼ်တၢင်းၶႃႈၼေႃႈ။ တီႈၵေးသီးၼႆႉၶႃႈ ၼႂ်းၶၢဝ်းတၢင်း 9 ဝၼ်းၵူၺ်းၼႆၶႃႈ ဢေႃႈ ထူပ်းႁၼ်ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႆႉ မီးၵႂႃႇထိုင် 32 ၵေႃႉၼႆၶႃႈ။ ၼႂ်းၶၢဝ်းတၢင်း 9 ဝၼ်းၵူၺ်းၶႃႈဢေႃႈ။ ဢေႃႈၶႃႈ။ တီႈတၢင်းၵေးသီးၼႆႉၶႃႈ။ ထႅင်ႈလွင်ႈၼိုင်ႈၵေႃႈ တီႈပုၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉတႄႉၵေႃႈ မီးၵူၼ်းပၢႆႈၽေးဝႆႉၽွင်ႈၼႆၶႃႈ။ ဢေႃႈ ပဵၼ်ဢၼ်လီလႆႈမႆႈၸႂ်ယူႇမိူၼ်ၵၼ်ၶႃႈ။ ၵူၼ်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၶႃႈ။ ဢေႃႈ ပွင်ႇၶၢဝ်ႇမႃးဝႃႈ တႄႇၸဵမ်မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ၶႃႈၼေႃႈ တေႃႇပေႃးထိုင်ဝၼ်းထီႉ 18 လိူၼ်ထူၼ်ႈ 7 ၼႂ်းၶၢဝ်းတၢင်း 9 ဝၼ်းၼႆႉၶႃႈ ဢေႃႈ တီႈတၢင်းၵေးသီးၼႆႉၶႃႈ ထူပ်းႁၼ်ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႆႉ မီးၵႂႃႇထိုင် 32 ၵေႃႉယဝ်ႉၼႆၶႃႈဢေႃႈ။ ၼႂ်းဝၼ်းထီႉ 9 လိူၼ်ထူၼ်ႈ 7 ၼႆႉၶႃႈၼေႃႈ တီႈၵေးသီးၶႃႈ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ၵေႃႉဢွၼ်တၢင်းသုတ်းၼႆၶႃႈဢေႃႈ ပဵၼ်တီႈၼႂ်းတပ်ႉမၢၼ်ႈ တီႈတၢင်းၵေးသီးၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈပဵၼ်လုၵ်ႈႁဵၼ်း တၢၼ်း 10 ၼႆၶႃႈၼေႃႈ ပဵၼ်လုၵ်ႈႁဵၼ်းၼႆၶႃႈ ဢၼ်တိတ်းၸပ်းၶူဝ်ႇဝိတ်ႉ 19 ဢွၼ်တၢင်းပိူၼ်ႈ တီႈၵေးသီးၼႆႉၶႃႈ။ ဝၢႆးသေဝၼ်းထီႉ 9 ၼၼ်ႉၶႃႈၼေႃႈ ဝၢႆးၼၼ်ႉၼႆၵေႃႈ မီးၵူၼ်းလုၵ်ႉတၢင်ႇဝဵင်း ပွၵ်ႈမႃးတီႈၵေးသီးၼၼ်ႉၼႆၶႃႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ထႅင်ႈၼႆၶႃႈ။ ဢေႃႈ မိူဝ်ႈလဵဝ်တီႈၵေးသီး ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ပေႃးၸွတ်ႇၵႂႃႇတင်းဝဵင်းယဝ်ႉၼႆၶႃႈ။ ၼႂ်းၶၢဝ်းတၢင်း 9 ဝၼ်းၵူၺ်း မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႆႉပဵၼ် 32 ၵေႃႉၼႆၶႃႈ။ တီႈၵေးသီးၼႆႉၶႃႈၼေႃႈ တေႃႇထိုင်မိူဝ်ႈဝႃးဝၼ်းထီႉ 18 လိူၼ်ထူၼ်ႈ 7 ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 မီးၵႂႃႇထိုင် 32 ၵေႃႉယဝ်ႉၼႆလႄႈ ၽူႈမီးပုၼ်ႈၽွၼ်းၶဝ်ၶႃႈဢေႃႈ သင်ႇႁႂ်ႈၵူၼ်းတုမ်ႉတိူဝ်ႉ ၽူႈဢၼ်တိတ်းၸပ်းၶူဝ်ႇဝိတ်ႉ 19 ၸိူဝ်းၼၼ်ႉၶႃႈၼေႃႈ မိူၼ်ၸိူင်ႉၼင်ႇ ၵူၼ်းၼႂ်းၼႃႈႁိူၼ်းၼႆၼၼ်ႉၵေႃႈ ပီႈၼွင်ႉၸိူဝ်ႉၶိူဝ်းၸိူဝ်းၼႆႉၶႃႈၼေႃႈ ဢၼ်မီးလွင်ႈတုမ်ႉတိူဝ်ႉ ယူႇႁိမ်းၸမ်ၵၼ်တင်းၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၸိူဝ်းၼၼ်ႉ ႁႂ်ႈၵဵပ်းတူဝ်ယူႇၼႂ်းႁိူၼ်းယေး ဢမ်ႇပၼ်ဢွၵ်ႇၼွၵ်ႈႁိူၼ်းၸိူဝ်းၼႆႉၶႃႈဢေႃႈ။ ၵမ်ႈၽွင်ႈၵေႃႈ လႆႈၵႂႃႇၵဵပ်းတူဝ် တီႈဢွင်ႈတီႈၵဵပ်းတူဝ်ၸိူဝ်းၼႆႉၼႆၶႃႈဢေႃႈ။ ပိၵ်ႉဢိုတ်းသဵၼ်ႈတၢင်းသၢႆတၢင်း ၼႂ်းပွၵ်ႉ ၼႂ်းယွမ်ႇၸိူဝ်းၼႆႉပႃးၼႆၶႃႈဢေႃႈ။ ဢၼ်ထူပ်းႁၼ်ၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼၼ်ႉၼႆၶႃႈ။ ယွၼ်ႉပိူဝ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈၵေးသီး တိူဝ်းၼမ်ၶိုၼ်ႈယူႇၵူႈဝၼ်းၼႆလႄႈ ၽူႈမီးပုၼ်ႈၽွၼ်းၶဝ် ၸင်ႇလႆႈသင်ႇပိၵ်ႉဢိုတ်းၵၢတ်ႇလူင်ဝဵင်းၵေးသီးဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇၼႂ်းၶႅပ်းႁၢင်ႈ ဢၼ်ပီႈၼွင်ႉၶဝ်လႆႈႁၼ်ၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ဢွၼ်ၵၼ်ပိၵ်ႉဢိုတ်းၵၢတ်ႇ တီႈၼႂ်းဝဵင်းၵေႃႈ ဢမ်ႇပေႃးမီးၵူၼ်းၵႂႃႇမႃးၵႃႈႁိုဝ်ယဝ်ႉၼႆၶႃႈ။ မိူဝ်ႈလဵဝ်ၶႃႈၼေႃႈ တီႈၵေးသီး မိူၼ်ၼင်ႇ ပဵၼ်ဝဵင်းႁၢမ်းၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဵၼ်သီႇသီႇလူင်းဝႆႉ မိူဝ်ႈလဵဝ်ၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇၼႂ်းၶႅပ်းႁၢင်ႈ ပီႈၼွင်ႉၶဝ်လႆႈႁၼ်ၼႆၶႃႈၼေႃႈ။ ထႅင်ႈၽၢႆႇၼိုင်ႈၶႃႈ ၵႂႃႇတူၺ်းငဝ်းလၢႆးၵူၼ်းပၢႆႈၽေးၶဝ်ထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈပၢင်တိုၵ်းသိုၵ်း SSPP/SSA လေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈလွႆႁူၼ်း ၼႂ်းၵႄႈၵၢင်ၵေးသီး မိူင်းၼွင်ၼၼ်ႉသေ ၵူၼ်းပၢႆႈၽေးတီႈၼႂ်းဝဵင်းၵေးသီးၶႃႈၼေႃႈ မွၵ်ႈ 3000 ပၢႆၼၼ်ႉၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးယဝ်ႉၼႆၶႃႈဢေႃႈ။ တႄႇမိူဝ်ႈဝၼ်းထီႉ 15 တေႃႇပေႃးထိုင်ဝၼ်းထီႉ 17 လိူၼ်ထူၼ်ႈ 7 ၼႆႉၼႆၶႃႈ မိူဝ်ႈလဵဝ်တႄႉ တီႈၵေးသီး ဢမ်ႇမီးၵူၼ်းပၢႆႈၽေးယဝ်ႉ ဝႃႈၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈ ဢၼ်ၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းၶႃႈ ၼင်ႇၼႆၶႃႈ။ ၵူၼ်းပၢႆႈၽေးၸိူဝ်းၼၼ်ႉၶႃႈၼေႃႈ ယွၼ်ႉပိူဝ်ႈသင်လႄႈ ပွၵ်ႈမိူဝ်းတႄႉၵေႃႈ ဢမ်ႇလႆႈႁူႉၸွမ်းၼႆၶႃႈ။ ယွၼ်ႉၵူဝ်တၢင်းပဵၼ်ၶူဝ်ႇဝိတ်ႉ 19 ႁိုဝ် ဢမ်ႇၼၼ်ၵေႃႈ ယွၼ်ႉလွင်ႈတၢင်းတၢင်ႇလွင်ႈႁိုဝ်ၼႆတႄႉၵေႃႈ ဢမ်ႇလႆႈႁူႉၸွမ်းၼင်ႇၵဝ်ႇၼႆၶႃႈ။ တၢင်းငဝ်းလၢႆးတၢင်းလွႆႁူၼ် မိူဝ်ႈလဵဝ်ၼႆႉၶႃႈၼေႃႈ ဝၼ်းသွင်ဝၼ်းၼႆႉတႄႉ ဢမ်ႇလႆႈငိၼ်းသဵင်ၵွင်ႈတႅၵ်ႇယဝ်ႉၼင်ႇၵဝ်ႇၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈပွင်ႇၶၢဝ်ႇမႃးၼင်ႇၼႆၶႃႈ။ ဢေႃႈၶႃႈ။ မိူဝ်ႈလဵဝ်တႄႉၵေႃႈ ဢမ်ႇမီးသဵင်ၵွင်ႈတႅၵ်ႇယဝ်ႉၶႃႈၼေႃႈ။ ၵူၼ်းပၢႆႈၽေးၵေႃႈ ဢွၼ်ၵၼ်ပွၵ်ႈၶိုၼ်းၽွင်ႈယဝ်ႉၼႆၶႃႈဢေႃႈ။ ၵမ်ႈၽွင်ႈ မိူၼ်ၸိူင်ႉၼင်ႇတီႈဝတ်ႉၵျွင်းၵမ်ႇမထၢၼ်းၸိူဝ်းၼႆႉၶႃႈၼေႃႈ တီႈတၢင်းၵေးသီးၼႆႉ ၵမ်ႈၽွင်ႈတႄႉၵေႃႈ တေပႆႇ ဢၼ်ဢမ်ႇပႆႇပွၵ်ႈၶိုၼ်းၵေႃႈမီးယူႇ ၵူၺ်းၵႃႈမီးဢိတ်းဢွၼ်ႇၵူၺ်းယဝ်ႉၼႆၶႃႈဢေႃႈ။ တီႈမီးၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉၶႃႈၼေႃႈ ဢၼ်ဢမ်ႇပႆႇပွၵ်ႈၶိုၼ်းႁိူၼ်းတီႈၵေးသီးၼႆႉ ၵႂႃႇမႃးယၢပ်ႇၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ငဝ်းလၢႆးတၢင်းပုၼ်ႉ မၼ်းၵေႃႈဢမ်ႇပႆႇၼိမ်သဝ်းၶႃႈၼေႃႈ။ ဢေႃႈၶႃႈ။ ဢမ်ႇဝႃႈလႆႈၼၼ်ႉၶႃႈၼေႃႈ သဵင်ၵွင်ႈၸၢင်ႈတႅၵ်ႇလႆႈၵူႈၶၢဝ်းယၢမ်းၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၵမ်ႈၽွင်ႈတႄႉၵေႃႈ ဢမ်ႇပွၵ်ႈၶိုၼ်းၼင်ႇၵဝ်ႇ ၵမ်ႈပႃႈၼမ်တႄႉ ပွၵ်ႈၶိုၼ်းႁိူၼ်းၼႆၶႃႈဢေႃႈ။ ၼပ်ႉႁူဝ်ႁဵင်တႄႉၵေႃႈ ပွၵ်ႈၶိုၼ်းႁိူၼ်းမူတ်းယဝ်ႉၼႆၶႃႈ။ ၸွမ်းၼင်ႇႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်း ၶွင်ႇသီႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႆႉ မိူဝ်ႈဝႃးဝၼ်းထီႉ 18 လိူၼ်ထူၼ်ႈ 7 ၼႆႉၶႃႈဢေႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ်ၼႆႉ တိူဝ်းၶိုၼ်ႈမႃးထႅင်ႈယူႇ 5285 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆသမ်ႉ တိူဝ်းၶိုၼ်ႈထႅင်ႈ 231 ၵေႃႉၼႆၶႃႈဢေႃႈ တီႈတၢင်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတၢင်းၵေးသီးၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ငဝ်းလၢႆးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ထႅင်ႈ တၢင်းတိူင်းတႃႈၵုင်ႈ ၸွမ်းၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ တီႈတိူင်းတႃႈၵုင်ႈၼႆႉၵေႃႈ ပဵၼ်တိူင်းဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼမ်လိူဝ်ပိူၼ်ႈသုတ်း တီႈၼႂ်းမိူင်းႁူမ်ႈတုမ်ၼႆႉ ဢေႃႈၶႃႈ ပဵၼ်တိူင်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ၵူၼ်းလူႉသဵင်ႈတၢႆၵေႃႈ ၼမ်ၶိုၼ်ႈၼမ်ၶႃႈၼေႃႈ။ ဢေႃႈၶႃႈ။ တိုၼ်းၼမ်ၶိုၼ်ႈၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ၼႆႉၶႃႈၼေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းတိူင်းတႃႈၵုင်ႈ တိူဝ်းၼမ်ၶိုၼ်ႈမႃး လႆႈဝႃႈတိူဝ်းၼမ်ၶိုၼ်ႈ လိူဝ်ပိူၼ်ႈသုတ်းၼႆၶႃႈဢေႃႈ။ ၼႂ်းဝၼ်းထီႉ 17 ပူၼ်ႉမႃးၼႆႉၶႃႈ ၼိုင်ႈဝၼ်းၼႆႉၶႃႈၼေႃႈ တီႈတိူင်းတႃႈၵုင်ႈ ၵူၼ်းလူႉသဵင်ႈတၢႆၼႆႉ မီး 800 ၶိုၼ်ႈၼိူဝ်ၼႆၶႃႈဢေႃႈ။ ဢၼ်ႁဵတ်းသင်လႄႈ လူႉသဵင်ႈတၢႆၼႆၶႃႈၼေႃႈ တေပဵၼ်ၵမ်ႈပႃႈၼမ်တႄႉ ပဵၼ်ၵူၼ်းၸိူဝ်းဢၼ်လူတ်ႉႁၢမ်း ၶၢတ်ႇလူမ်းထူၺ်ႈၸႂ်ၶႃႈၼေႃႈ ဢမ်ႇလႆႈဢွၵ်ႉသီႇၵျႅၼ်ႇၼႆၶႃႈ။ ယဝ်ႉၵေႃႈ လွင်ႈယူတ်းယႃၸိူဝ်းၼႆႉ ၵမ်ႈၽွင်ႈ တီႈတၢင်းတိူင်းတႃႈၵုင်ႈၼႆႉ ဢၼ်လူႉသဵင်ႈတၢႆတီႈႁိူၼ်းယေးၵေႃႈမီးၶႃႈဢေႃႈ။ ဢေႃႈၶႃႈ။ ငဝ်းလၢႆးမိူဝ်ႈလဵဝ်ၼႆႉၶႃႈၼေႃႈ တီႈတိူင်းတႃႈၵုင်ႈ ၼႃႇလိူဝ်ပိူၼ်ႈသုတ်းယဝ်ႉၼႆၶႃႈ။ ၽူႈၸွႆႈထႅမ် ဢၼ်ပဵၼ်ၸုမ်းပရႁိတၶႃႈၼေႃႈ ဢၼ်တေႃႉတၢင်ႇၶၢပ်ႈတူဝ်တၢႆ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈၼႂ်းတိူင်းတႃႈၵုင်ႈ ၵေႃႉၼိုင်ႈၶႃႈဢေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉဝႃႈ ၼိုင်ႈဝၼ်းၼႆႉၼႆၶႃႈ တီႈတိူင်းတႃႈၵုင်ႈ ၵွပ်ႈပိူဝ်ႈဝႃႈ တူဝ်တၢႆၵူၼ်းၶႃႈၼေႃႈ မီး 700 ထိုင် 800 ၶိုၼ်ႈၼိူဝ်ၼႆၶႃႈဢေႃႈ။ တႃႇတေတေႃႉတၢင်ႇတူဝ်ၵူၼ်းတၢႆ ၵႂႃႇတီႈပႃႇၸႃႉပႃႇႁဵဝ်ႈသေ ၸုတ်ႇၽဝ်ပႅတ်ႈၼႆၵေႃႈ မီးလွင်ႈယၢပ်ႇၽိုတ်ႇၼႆၶႃႈ။ မိူၼ်ၸိူင်ႉၼင်ႇ ၶၢပ်ႈတူဝ်တၢႆမၢင်ၸိူဝ်းၼႆၶႃႈဢေႃႈ ယွၼ်ႉပိူဝ်ႈဢမ်ႇၸုတ်ႇၽဝ်ၶိုတ်းတၼ်းလႄႈ သမ်ႉပေႃးတူႇၼဝ်ႈ ထိုင်တီႈပေႃးလႆႈဢၢႆမဵၼ်ၵေႃႈမီးၼႆၶႃႈဢေႃႈ တီႈတိူင်းတႃႈၵုင်ႈၼႆၶႃႈ။ ဢေႃႈၶႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ပီႈၼွင်ႉၶဝ်ၵေႃႈ တေလႆႈႁၼ်ၽွင်ႈယူႇၶႃႈၼေႃႈ။ ဢေႃႈၶႃႈ ၼႂ်းသူဝ်ႇသျႄႇမီႇတီႇယႃႇ ၸိူဝ်းၼႆႉၵေႃႈ ႁၼ်ဢွၵ်ႇၼမ်ယူႇၼႆၶႃႈၼေႃႈ။ ဢေႃႈၶႃႈ။ ႁူမ်ႈပႃးထႅင်ႈ မိူၼ်ၸိူင်ႉၼင်ႇ တီႈပႃႇႁဵဝ်ႈပႃႇၸႃႉ ၸိူဝ်းၼႆႉၵမ်ႈၽွင်ႈ ဢေႃႈၶႃႈ ၸုတ်ႇၽဝ်ဢမ်ႇၶိုတ်းတၼ်း ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီလႆႈမႆႈၸႂ်ယူႇ ဢၼ်ၼိုင်ႈၶႃႈ ငဝ်းလၢႆးမိူဝ်ႈလဵဝ်ၼႆႉၶႃႈၼေႃႈ။ ႁဝ်းၶႃႈ ၼႂ်းမိူင်းတႆးႁဝ်းၶႃႈၵေႃႈ ၸူဝ်ႈပႆႇထိုင်ငဝ်းလၢႆးၸိူဝ်းၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းလႄႈ ႁႄႉၵင်ႈၸိူင်ႉႁိုဝ်ၵေႃႈ ၼႅတ်ႈႁဵတ်းသၢင်ႈဝႆႉၼႆႉ တေတိူဝ်းလီၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၵေႃႈ ၼႂ်းမိူင်းတႆးႁဝ်းၶႃႈ လၢႆလၢႆၸႄႈဝဵင်းၶႃႈၼေႃႈ။ ဢေႃႈၶႃႈ။ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၵေႃႈ တိူဝ်းၶိုၼ်ႈမႃးၼမ်မိူၼ်ၵၼ်ၼႆၶႃႈဢေႃႈ။ ၽူႈၸွႆႈထႅမ် ဢၼ်ဢဝ်တူဝ်တၢႆၵူၼ်း တီႈတႃႈၵုင်ႈၼၼ်ႉၶႃႈၼေႃႈ ယင်းသိုပ်ႇလၢတ်ႈထႅင်ႈၶႃႈဢေႃႈ။ ဢၼ်ၼႃႇလိူဝ်သေပိူၼ်ႈၼႆၶႃႈ တီႈတိူင်းတႃႈၵုင်ႈၼႆႉ ပဵၼ်ယွၼ်ႉပိူဝ်ႈ တူဝ်တၢႆၵူၼ်း တိူဝ်းၼမ်ၶိုၼ်ႈမႃး ၵူႈမိုဝ်ႉၵူႈဝၼ်းၼႆၶႃႈ။ ဢွင်ႈတီႈဝႆႉတူဝ်တၢႆၵူၼ်းၵေႃႈဢမ်ႇမီး လႆႈၶပ်ႉတမ်းဝႆႉၸွမ်းၵၢင်တၢင်း ဢၼ်ၵူၼ်းၵႂႃႇမႃးပႆၸဵမ်ၸိူဝ်းၼႆႉၵေႃႈမီး ဝႃႈၼႆၶႃႈဢေႃႈ။ ဢေႃႈၶႃႈ။ လႆႈၶပ်ႉဝႆႉႁိမ်းၽင်ႇတၢင်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇမီးဢွင်ႈတီႈၸုတ်ႇၽဝ်ၸိူဝ်းၼႆႉၼႆၶႃႈဢေႃႈ။ တႃႇတေတေႃႉၵႂႃႇၼႆႉၵေႃႈ ၸုမ်းပရႁိတၶဝ်ၵေႃႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ပႃးၵေႃႈမီးၶႃႈဢေႃႈ တီႈတႃႈၵုင်ႈၼႆႉၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် ငဝ်းလၢႆးမိူဝ်ႈလဵဝ် တီႈတိူင်းတႃႈၵုင်ႈၼႆႉ လႆႈဝႃႈ လီလႆႈမႆႈၸႂ်ႁႅင်းယူႇမိူၼ်ၵၼ်ၼႆၶႃႈဢေႃႈ။ ႁူမ်ႈပႃးထႅင်ႈ ၸုမ်းပရႁိတၶဝ်ၵေႃႈ ဢဵၼ်ႁႅင်းဢမ်ႇပေႃးတဵမ်ထူၼ်ႈ ဢေႃႈၶႃႈ ၶႃႈၼေႃႈ။ ဝၢႆးငဝ်း ယွၼ်ႉပိူဝ်ႈငဝ်းလၢႆးဝၢၼ်ႈမိူင်း ယွၼ်ႉသိုၵ်းမၢၼ်ႈၶဝ်ၵေႃႈ ပၼ်ႁႅင်းဢီးမိပ်ႇငႅၼ်းထႅင်ႈတၢင်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၶႃႈၼေႃႈ မၼ်းၵေႃႈလီလႆႈမႆႈၸႂ်ယူႇမိူၼ်ၵၼ် တီႈၼႂ်းမိူင်းႁူမ်ႈတုမ်ၼႆႉၼႆၶႃႈ။ မိူဝ်ႈၼႆႉၵေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တေတိုၵ်းၶိုၼ်ႈမႃးထႅင်ႈၵႃႈႁိုဝ် ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ။ မိူဝ်ႈဝႃးၼႆႉတႄႉၵေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ်ၼႆႉ တိုၵ်းၶိုၼ်ႈမႃးယူႇ 5000 ပၢႆၼၼ်ႉၶႃႈ။ မိူဝ်ႈၼႆႉၶႃႈၼေႃႈ တေႃႇထိုင်မိူဝ်ႈၼႆႉၶႃႈ တီႈၼႂ်းမိူင်းတႆးႁဝ်းၶႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႆႉ မီးၵႂႃႇ 6282 ၵေႃႉယဝ်ႉၶႃႈဢေႃႈ။ တေႃႇထိုင်မိူဝ်ႈၼႆႉ ဝၼ်းထီႉ 19 ၼႆႉၶႃႈ။ ဢေႃႈၶႃႈ ဢၼ်ၼၼ်ႉ ႁူမ်ႈတင်းမူတ်းၼႆၶႃႈၼေႃႈ။ ႁူမ်ႈတင်းမူတ်းၶႃႈဢေႃႈ။ ဢၼ်တိူဝ်းၶိုၼ်ႈၼႆႉၵေႃႈ မီးယူႇ 470 ၶႃႈ ၼႂ်းမိူင်းတႆးႁဝ်းၶႃႈၶႃႈၼႃႇ။ ဢေႃႈၶႃႈ။ ဢၼ်တိူဝ်းၶိုၼ်ႈမႃးမိူဝ်ႈၼႆႉ ႁူမ်ႈတင်းမူတ်း တေႃႇထိုင်မိူဝ်ႈၼႆႉ ၼႂ်းမိူင်းတႆးႁဝ်းၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 6282 ယဝ်ႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ ၼႂ်းမိူင်းတႆးႁဝ်းၶႃႈ တင်းမူတ်းၶႃႈၼေႃႈ မီး 127 ၵေႃႉ။ ဢၼ်ၼႆႉ ဢမ်ႇၼပ်ႉပႃးမိူဝ်ႈပီၵၢႆၶႃႈၼေႃႈ။ တႄႇဢဝ်လိူၼ်ၸုၼ်ႇၼႆႉမႃးၵူၺ်းၶႃႈဢေႃႈ။ ဢၼ်တိတ်းၸပ်းၶူဝ်ႇဝိတ်ႉ 19 ၼႂ်းမိူင်းတႆး 6000 ပၢႆၼႆႉၶႃႈ။ ဢေႃႈၶႃႈ လိူၼ်ထူၼ်ႈ 6 ၼႆၶႃႈၼေႃႈ။ ဢေႃႈၶႃႈ လိူၼ်ပူၼ်ႉမႃးၼႆႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈထုၵ်ႇလီလႆႈၾၢင်ႉၵၼ်တႄႉတႄႉယူႇၼႆၶႃႈဢေႃႈ။ ယွၼ်ႉမိူၼ်ၸိူင်ႉၼင်ႇ တေႃႈလဵဝ်ၵေႃႈ ၽၢႆႇတၢင်းၸုမ်းပၢႆးယူႇလီၶဝ်ၵေႃႈ ဢွၵ်ႇမႃးလၢတ်ႈဢဝ်ဝႃႈ ယွၼ်ႉၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ လႅၵ်ႈလၢႆႈၸိူဝ်ႉၽၼ်းမႂ်ႇတိၵ်းတိၵ်းၼႆၶႃႈၼေႃႈ။ ဢေႃႈၶႃႈ။ ယႃႈဢၼ်မီး ဢၼ်ႁဵတ်းဢွၵ်ႇမႃးလႆႈၸိူဝ်းၼၼ်ႉၵေႃႈ မၢင်မဵဝ်းၵေႃႈ ယင်းဢမ်ႇႁဵတ်းၵၢင်လႆႈၼႆ ၸိူဝ်းၼၼ်ႉၵေႃႈမီးၼႆၶႃႈၼေႃႈ။ ဢၼ်လွၵ်းလၢႆးလီလီ ဢၼ်တႃႇႁဵတ်းၵၢင်လႆႈၼၼ်ႉၵေႃႈ ႁဝ်းၶႃႈလုမ်းလႃးတူဝ်ၵဝ်ႇ လႄႈ ႁဵတ်းၵၢင်တူဝ်ၵဝ်ႇ။ ဢေႃႈၶႃႈ ၾၢင်ႉဢဝ်ႁင်းၵူၺ်းၼႆႉ ပဵၼ်ဢၼ်လွတ်ႈၽေးလီလိူဝ်ပိူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ႁႂ်ႈလႆႈၾၢင်ႉၵၼ်ၽွင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းဢိၼ်းတီးယႃးဢၼ်ၼႆႉၶႃႈၼေႃႈ မၼ်းၽႄႈလၢမ်းဝႆးၽႆး ယဝ်ႉၵေႃႈ ႁဵတ်းႁႂ်ႈၼႂ်းတူဝ်ႁဝ်းၶႃႈ ငၢႆႈလိူဝ်ၵဝ်ႇ ဝႆးလိူဝ်ၵဝ်ႇၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းၽၢႆႇတၢင်း ၵဵဝ်ႇၵပ်းလူၺ်ႈ ႁူဝ်ပဝ်ႈပႃႇတီႇတႆးလႅင် ဢၼ်ပဵၼ် TNDP ၼႂ်းၸႄႈဝဵင်းၶမ်းတီႈ ထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇၼႆႉ ဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈဝၼ်းထီႉ 15 လိူၼ်ၸူႇလၢႆႇ ပီ 2021 ၼႆၶႃႈဢေႃႈ။ ၸၢႆးပူဝ်ႇပူဝ်ႇဢွင်ႇၶႃႈ ၵေႃႉပဵၼ်ႁူဝ်ပဝ်ႈပႃႇတီႇမႂ်ႇသုင်မုၼ်းလႅင်းၸိူဝ်ႉၸၢတ်ႈတႆးလႅင်ၼႆၶႃႈဢေႃႈ။ ၸႄႈဝဵင်းၶမ်းတီႈ တိူင်းၸႄႈၵႅင်းၶႃႈ လႆႈထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇ ၽွင်းမၼ်းၸၢႆးတိုၵ်ႉဢွၵ်ႇပႆတၢင်း ဢွၵ်ႇဢဵၼ်ဢွၵ်ႇႁႅင်းၼၼ်ႉယူႇၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ ၸၢႆးထေးဢွင်ႇၼႆၶႃႈၼေႃႈ ႁူဝ်ပဝ်ႈပႃႇတီႇတႆးလႅင် TNDP လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸၢႆးပူဝ်ႇပူဝ်ႇဢွင်ႇ ထုၵ်ႇတီႉၺွပ်းၼႆႉ တေၵဵဝ်ႇၵပ်းလွင်ႈတၢင်းဢၼ်မၼ်းၸၢႆးတႅမ်ႈတၢင်ႇၼိူဝ်ၾဵတ်ႉသ်ပုၵ်ႉ ၼိူဝ်သူဝ်ႇသျႄႇမီႇတီႇယႃႇဢွၼ်ႇလၢႆး ၸိူဝ်းၼႆႉယူႇၼႆၶႃႈဢေႃႈ။ ဢၼ်ႁဝ်းၶႃႈလႆႈငိၼ်းတႄႉၼႆၶႃႈ သိုၵ်းမၢၼ်ႈတီႉၺွပ်းၸၢႆးပူဝ်ႇပူဝ်ႇဢွင်ႇၵႂႃႇ မိူဝ်ႈဝၼ်းထီႉ 15 လိူၼ်ၸူႇလၢႆႇ ပီ 2021 ယၢမ်းၵၢင်ၶမ်ႈ 7 မူင်းပၢႆၶႃႈဢေႃႈ။ ပဵၼ်ယွၼ်ႉပိူဝ်ႈလွင်ႈတၢင်းသင်လႄႈ ထုၵ်ႇတီႉၺွပ်းဢၼ်ဝႃႈၼၼ်ႉၵေႃႈ ဢမ်ႇပႆႇႁပ်ႉႁူႉၵမ်းလဵဝ်ၼႆၶႃႈ။ ထိုင်မႃးၼႂ်းဝၼ်းထီႉ 16 လိူၼ်ၸူႇလၢႆႇ ပီ 2021 ယၢမ်းၵၢင်ၼႂ်ၼႆၶႃႈဢေႃႈ ၽူႈၶဝ်ႈၸုမ်းပွင်ၵၢၼ်ငဝ်ႈငုၼ်းပႃႇတီႇတႆးလႅင်ႁဝ်းၶႃႈၵေႃႉၼိုင်ႈ ဢၼ်မီးတီႈၸႄႈဝဵင်းၶမ်းတီႈၼၼ်ႉၼႆၶႃႈ ၸွမ်းၸွပ်ႇၶၢဝ်ႇတူၺ်းယဝ်ႉ ၸင်ႇလႆႈႁူႉဝႃႈ ၸၢႆးပူဝ်ႇပူဝ်ႇဢွင်ႇ ထုၵ်ႇတီႉၺွပ်းလူၺ်ႈ မၢႆမီႈမတ်ႉတႃႇ 505 ၵ ဝႃႈၼႆၶႃႈဢေႃႈ။ ၸၢႆးထေးဢွင်ႇၶႃႈ ယင်းသိုပ်ႇလၢတ်ႈပႃးထႅင်ႈဝႃႈ ယၢမ်းၽွင်းတေႃႈလဵဝ်ၼႆၶႃႈဢေႃႈ ၸၢႆးပူဝ်ႇပူဝ်ႇဢွင်ႇ ထုၵ်ႇၵုမ်းၶင်တူဝ်ဝႆႉတီႈၶွၵ်ႈၶင်ဝဵင်းၶမ်းတီႈသေၼႆၶႃႈ။ ၵဵဝ်ႇၵပ်းလွင်ႈဢမူႉၶတီႇ ဢၼ်မၼ်းၸၢႆးထုၵ်ႇဢဝ်တၢင်းၽိတ်းဝႆႉၼၼ်ႉၵေႃႈ ႁဝ်းၶႃႈတိုၵ်ႉတိူင်ႇပၢင်တၢင်းၽူႈတၢင်ၼႃႈဝႆႉယူႇၼႆၶႃႈ။ ပေႃးလၢတ်ႈတႄႉဝႃႈ မိူင်းႁူမ်ႈတုမ်တီႇမူဝ်ႇၶရေႇသီႇဝႃႈ သမ်ႉတီႉၺွပ်းၵူၼ်းမိူင်းၵေႃႉၼိုင်ႈ လူၺ်ႈဢမ်ႇပႃးဝႂ်ၶႂၢင်ႉသုၼ်ႇတီႉၺွပ်းၸိူဝ်းၼႆႉသေၵေႃႈ ဢမ်ႇထုၵ်ႇလီပဵၼ်သေဢိတ်းၼႆၶႃႈ။ ယွၼ်ႉမၢႆမီႈဢၼ်လႂ်သေတီႉၺွပ်းဢၼ်ဝႃႈၼၼ်ႉ လူဝ်ႇလႆႈဢွၵ်ႇဝႂ်ၶႂၢင်ႉတီႉၺွပ်းယဝ်ႉၵွၼ်ႇ ၸင်ႇထုၵ်ႇလီလႆႈတီႉၺွပ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ ထုၵ်ႇလီလႆႈႁူႉၵၼ်ၽွင်ႈၼႆၶႃႈဢေႃႈ။ တႃႇပိူၼ်ႈတေမႃးတီႉၺွပ်းႁဝ်းၼိုင်ႈ ပေႃးဢဝ်ပိူင်မိူင်းဢၼ်မီးမၢႆမီႈၼႆႉၼႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ တႃႇတေၺွပ်းၵူၼ်းၼိုင်ႈၵေႃႉ ဢမ်ႇၼၼ်ၵေႃႈ ၶဝ်ႈသွၵ်ႈၼႂ်းႁိူၼ်းၼိုင်ႈၵေႃႉ ဢၼ်ဝႃႈတိုၼ်းလူဝ်ႇလႆႈပႃး လိၵ်ႈဝႂ်ၶႂၢင်ႉ ဢၼ်တီႈလုမ်းတြႃးဢွၵ်ႇပၼ်ဝႃႈ တီႉၺွပ်းလႆႈၵူၼ်းၵေႃႉၼႆႉ ဢမ်ႇၼၼ်ၵေႃႈ ၶဝ်ႈသွၵ်ႈလႆႈႁိူၼ်းၵေႃႉၼႆႉၼႆၶႃႈၼေႃႈ။ လူဝ်ႇလႆႈပႃးလိၵ်ႈဢၼ်ၼၼ်ႉၼႄ ယဝ်ႉၸင်ႇၵွႆႈတီႉၺွပ်း ဢမ်ႇၼၼ်ၵေႃႈ ၶဝ်ႈသွၵ်ႈႁိူၼ်းၼိုင်ႈႁိူၼ်းၼႆၶႃႈ။ ၵူၺ်းၼႃႇဝႃႈ ဢၼ်တီႉၺွပ်းၵႂႃႇ ၸၢႆးပူဝ်ႇပူဝ်ႇဢွင်ႇၼႆႉတႄႉၵေႃႈ ဢမ်ႇပႃးလိၵ်ႈသင်သေၵေႃႈ တီႉၺွပ်းၵႂႃႇၼႆၶႃႈဢေႃႈ။ မိူဝ်ႈၽွင်းလူင်းသူၼ်းတုမ်ႁႃသဵင်ၵၢင်ၸႂ် တႃႇပၢင်လိူၵ်ႈတင်ႈ ဢူႈလွင်ႈလွင်ႈ ပီ 2020 ပူၼ်ႉမႃးၼၼ်ႉၶႃႈ သိုၵ်းမၢၼ်ႈၵေႃႈ ၸႂ်ႉဢဵၼ်ႁႅင်းတင်းၼမ်ၼႆၶႃႈၼေႃႈ ၼိုင်ႈၶူဝ်းၵူၼ်းမိူင်း ပႃးၵွင်ႈၵၢင်ႇသေ ၶဝ်ႈတီႉၺွပ်း လုင်းမွင်ႇတဵင်း ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ၽူႈဢွၼ်ႁူဝ်သူၼ်းတုမ်ၵူၼ်းမိူင်း ပႃႇတီႇတႆးလႅင် TNDP ထိုင်တီႈၼႂ်းႁိူၼ်းၼႆၶႃႈဢေႃႈ။ ဢၼ်မီးတီႈဝၢၼ်ႈပုင်ႇၼွႆႉ ဢိူင်ႇမိူင်းၵၢႆး ၸႄႈဝဵင်းႁူမ်ႈမၢၵ်ႇလၢင်းမိူၼ်ၵၼ်ၼႆၶႃႈ။ တေႃႇထိုင်ယၢမ်းတေႃႈလဵဝ်ၼႆၶႃႈၼေႃႈ ယင်းပႆႇပွႆႇပၼ်တူဝ် လုင်းမွင်ႇတဵင်းၵေႃႉၼႆႉၼႆၶႃႈဢေႃႈ။ သိုဝ်ႇၶၢဝ်ႇ BBC ၶႃႈ ဢွၵ်ႇၶၢဝ်ႇၵႂႃႇဝႃႈ ၼႂ်းဝႂ်တီႉၺွပ်း ၸၢႆးပူဝ်ႇပူဝ်ႇဢွင်ႇၼၼ်ႉ လၢတ်ႈဝႆႉတႄႉၵေႃႈ မၼ်းၸၢႆးသေႃႇသူၼ်း ႁႂ်ႈၽူႈႁၢပ်ႇထၢမ်းၵၢၼ်လူင်ပွင်ၸိုင်ႈ ပေႃးတေဢမ်ႇလူင်းႁဵတ်းၵၢၼ်သေ ၶဝ်ႈပႃးၼႂ်း CDM သၢၼ်ၶတ်းတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၼႆၶႃႈ။ ဢွၼ်ႁူဝ်ၵူၼ်းမိူင်းလႄႈ ၽူႈႁၢပ်ႇထၢမ်းၵၢၼ်လူင်ပွင်ၸိုင်ႈ ၼႄၵၢင်ၸႂ်ၸဵမ်ၸိူဝ်းၼႆႉသေၵေႃႈ တႅမ်ႈတၢင်ႇၼိူဝ်သူဝ်ႇသျႄႇမီႇတီႇယႃႇ ပိုၼ်ၽႄႈၼိူဝ်သူဝ်ႇသျႄႇမီႇတီႇယႃႇလႄႈ ၸင်ႇလႆႈတီႉၺွပ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၽၢႆႇတၢင်းသိုဝ်ႇၶၢဝ်ႇ BBC ၶဝ်ဢွၵ်ႇ လွင်ႈတၢင်းဢၼ်ၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ တီႉၺွပ်းၵႂႃႇ ၸၢႆးပူဝ်ႇပူဝ်ႇဢွင်ႇၼႆႉ ဝႃႈၼႆၶႃႈ။ ဢဝ်ၶေႃႈဢၢင်ႈဢၼ်ၼႆႉၶႃႈၼေႃႈ။ ဢေႃႈၶႃႈ။ ဝၢႆးတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်း တီႈလူင်ပွင်ၸိုင်ႈၵူၼ်းမိူင်း လူၺ်ႈဢမ်ႇတြႃးယဝ်ႉၶႃႈ။ ၵူၼ်းမိူင်းၵူႈၸၼ်ႉထၢၼ်ႈၼႆၶႃႈၼေႃႈ တူဝ်ႈတၢင်းမိူင်းႁူမ်ႈတုမ် ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ်ၶႃႈ။ သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ ၵူၼ်းႁၢပ်ႇထၢမ်းၵၢၼ်ၽၢႆႇပၢႆးယူႇလီ ၵူၼ်းႁၢပ်ႇထၢမ်းၵၢၼ်ၽၢႆႇပၢႆးပိၺ်ႇၺႃႇ လႄႈ ႁွင်ႈၵၢၼ်လူင်ပွင်ၸိုင်ႈ ၵူႈႁွင်ႈၵၢၼ်ၼႆၶႃႈၼေႃႈ ဢွၼ်ၵၼ်တူင်ႉၼိုင်ၶဝ်ႈပႃးၸွမ်းၼႂ်း CDM သၢၼ်ၶတ်းတပ်ႉသိုၵ်းမၢၼ်ႈ ယိူင်းဢၢၼ်း သၢၼ်ၶတ်းတပ်ႉသိုၵ်းမၢၼ်ႈ ဢၼ်ယိုတ်းဢမ်ႇၼၢတ်ႈ ဝၢၼ်ႈမိူင်းၼႆၶႃႈၼေႃႈ။ ပေႃးၵေႃႈ ယိူင်းဢၢၼ်းတႃႇတေလႆႈၶိုၼ်း လူင်ပွင်ၸိုင်ႈ ဢၼ်ၶဝ်လိူၵ်ႈတင်ႈဝႆႉ မိူဝ်ႈပီ 2020 ဢၼ်ပဵၼ်လူင်ပွင်ၸိုင်ႈၼူၵ်ႉယုင်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈႁပ်ႉႁူႉႁၼ်ၵၼ်မႃးၼႆၶႃႈၼေႃႈ။ ၽွၼ်းယွၼ်ႈမၼ်းၵေႃႈ ႁဝ်းၶႃႈၵေႃႈလႆႈၶၢမ်ႇၵၼ်မႃးယူႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈၶႃႈ ဢဝ်မၢႆမီႈမၢတ်ႉတႃႇ 505 ၵ သေၵေႃႈ တီႉၺွပ်းဢဝ်တၢင်းၽိတ်း ၵူၼ်းဢွၼ်ႁူဝ်ၼႄၵၢင်ၸႂ် ၵူၼ်းႁဵတ်းၵၢၼ်မိူင်း ၽူႈသိုဝ်ႇၶၢဝ်ႇ လႄႈ ၵူၼ်းႁဵတ်းၵၢၼ်ပၢႆးမွၼ်း ဢၼ်တူင်ႉၼိုင်ၶဝ်ႈပႃးၸွမ်း ၼႂ်းပၢင်ၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈယူႇ ဢမ်ႇထၢတ်ႇဢမ်ႇဝၢႆး တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈႁူၵ်ႉႁၢႆႉလူင် ဢၼ်ပဵၼ်ယူႇၼႂ်းမိူင်းႁဝ်းၶႃႈ ယၢမ်းလဵဝ်ၼႆႉၼႆၶႃႈ။ ဢေႃႈၶႃႈ ပေႃးၸွမ်းၼင်ႇၶေႃႈမုၼ်း ဢၼ်ပဵၼ် AAPP ၽၢႆႇၸုမ်းဢၼ်တူၺ်းထႅမ် လူလွမ်ၵူၼ်းတူၵ်းၶွၵ်ႈၵၢၼ်မိူင်း ပိုၼ်ၽၢဝ်ႇဝႆႉၼၼ်ႉၶႃႈ မိူဝ်ႈဝၼ်းထီႉ 17 လိူၼ်ၵျူႇလၢႆႇ ပီ 2021 ၼႆႉၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉၼႆၶႃႈ သိုၵ်းမၢၼ်ႈၵေႃႈလႆႈၶႃႈႁႅမ်တၢႆၵူၼ်းမိူင်း မီးၵႂႃႇယဝ်ႉ 914 ၵေႃႉၼႆၶႃႈ။ ဢၼ်ထုၵ်ႇတီႉၺွပ်းဝႆႉ ယၢမ်းလဵဝ်ၵေႃႈမီးယူႇ 5281 ၵေႃႉၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ငဝ်းလၢႆးဢၼ်ပဵၼ်ယူႇၼႂ်းမိူင်းႁဝ်းၶႃႈ ၵဵဝ်ႇၵပ်းလူၺ်ႈၽၢႆႇတၢင်းၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ဢေႃႈၶႃႈ ပေႃးတေဢဝ်ၶေႃႈဢၢင်ႈဢၼ်ၼႆႉဝႃႈတႄႉ လူင်ၺွပ်းတင်းမိူင်းၵူၺ်းယဝ်ႉၶႃႈယဝ်ႉၼေႃႈ။ ဢေႃႈၶႃႈ။ ၵွပ်ႈၵူၺ်းသေႃးသူၼ်းႁႂ်ႈႁဵတ်း CDM ၼိူဝ်ပိုၼ်ၽႄႈၼိူဝ်သူဝ်ႇသျႄႇမီႇတီႇယႃႇ ၸိူဝ်းၼႆႉၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈပဵၼ်ၶေႃႈဢၢင်ႈသိုၵ်းမၢၼ်ႈထႅင်ႈဢၼ်ၼိုင်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၵႆႈမီးပီႈၼွင်ႉၶဝ် တူင်ႉတၵ်ႉမွၵ်ႇလၢတ်ႈငဝ်းလၢႆးၼႂ်းပိုၼ်ႉတီႈမႃးဝႆႉၶႃႈဢေႃႈ။ မႂ်ႇသုင်ႁပ်ႉထွမ်ႇယူႇတီႈမိူင်းတႆးပွတ်းၵၢင်ၼႆၶႃႈဢေႃႈ။ တီႈဝဵင်းမိူင်းသူႈၵေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉၼႆၶႃႈ မီး 20 ၵေႃႉပၢႆယဝ်ႉၼႆၶႃႈ။ ၵၢတ်ႇၵေႃႈပိၵ်ႉဢိုတ်းမူတ်းယဝ်ႉၼႆၶႃႈဢေႃႈ တီႈတၢင်းမိူင်းသူႈၼႆႉၼႆၶႃႈ။ ဢူဝ်ႈ ဢၼ်ၼႆႉၵေႃႈ တေလႆႈဝႃႈ ၽႄႈယူႇတိၵ်းတိၵ်းဢၼ်ၼႆႉၶႃႈၼေႃႈ ၼႂ်းမိူင်းတႆးႁဝ်းၶႃႈၵေႃႈ ႁႂ်ႈလႆႈလုမ်းလႃးပၢႆးယူႇလီၵၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းလွင်ႈသိုၵ်းမၢၼ်ႈထႅင်ႈဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၽေးသိုၵ်းမၢၼ်ႈထႅင်ႈဢၼ်ၼိုင်ႈမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ တေပဵၼ်သိုၵ်းမၢၼ်ႈ တေပဵၼ်ၵူၼ်းၸၢဝ်းၶိူဝ်းမၢၼ်ႈၼင်ႇၵၼ်ၵူၺ်းႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ သိုၵ်းမၢၼ်ႈၶႃႈ ပိုတ်ႇဢမူႉဢဝ်တၢင်းၽိတ်း ၸွမ်ၽွင်းလူင်မိူင်းတႆးၶႃႈဢေႃႈ။ ႁူမ်ႈပႃးထႅင်ႈ ၽွင်းလူင်မိူင်းတႆးထႅင်ႈသၢမ်ၵေႃႉ လူၺ်ႈမၢႆမီႈမၢတ်ႉတႃႇ လွင်ႈၵိၼ်သူးၵိၼ်လၢပ်ႈၼႆၶႃႈဢေႃႈ။ သိုၵ်းမၢၼ်ႈၶဝ် ပိုတ်ႇဢမူႉဢဝ်တၢင်းၽိတ်း တီႈလုမ်းတြႃးဝႆႉၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ၼႂ်းဝၼ်းလိူၼ် 8 မႂ်ႇ 8 ၶမ်ႈ ယၢမ်းၵၢင်ၶမ်ႈ 8 မူင်းၼၼ်ႉၶႃႈဢေႃႈ။ သိုဝ်ႇၶၢဝ်ႇၸိုင်ႈမိူင်း MRTV ၶႃႈၼေႃႈ ဢၼ်သိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉၶႃႈ ပိုၼ်ၽၢဝ်ႇၵႂႃႇဝႃႈ ၶေႃႇမသျိၼ်ႇတိုၵ်းတေႃးလွင်ႈၵိၼ်သူးၵိၼ်လၢပ်ႈၼႆၶႃႈ လႆႈၵႂႃႇပိုတ်ႇဢမူႉဢဝ်တၢင်းၽိတ်း ၸွမ်ၽွင်းလူင်မိူင်းတႆး လႄႈ ၽွင်းလူင်မိူင်းတႆးထႅင်ႈသၢမ်ၵေႃႉ ဢၼ်ပဵၼ်ၽွင်းလူင်မိူဝ်ႈပၢၼ်လူင်ပွင်ၸိုင်ႈၼူၵ်ႉယုင်း NLD ဢၼ်ဢုပ်ႉပိူင်ႇမိူင်းမႃး 2015 တေႃႇထိုင် 2020 ၼႆႉၶႃႈဢေႃႈ။ တီႈႁူင်းပလိၵ်ႈဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်းၼႆႉၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈဢေႃႈ သိုဝ်ႇၶၢဝ်ႇ Eleven ဢွၵ်ႇၶၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 7 ၼၼ်ႉၶႃႈ။ ၶေႃႇမသျိၼ်ႇတိုၵ်းတေႃးလွင်ႈၵိၼ်သူးၵိၼ်လၢပ်ႈ တီႈၼႂ်းမိူင်းတႆးၼႆႉၶႃႈၼေႃႈ ဢၼ်သိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉၶႃႈ ၵူတ်ႇထတ်းတူၺ်းသေၵေႃႈ ထူပ်းႁၼ်ဝႃႈ ၸွမ်ၽွင်းလူင်မိူင်းတႆး တွၵ်ႇတိူဝ်ႇ လိၼ်းထုတ်ႉၶႃႈၼေႃႈ ဢၼ်ပဵၼ်ၵေႃႉၵဝ်ႇ ဢေႃႈၶႃႈ တေဝႃႈပဵၼ်ၵေႃႉၵဝ်ႇဝႆႉဢေႃႈၶႃႈၼေႃႈ တွၵ်ႇတိူဝ်ႇ လိၼ်းထုတ်ႉၶႃႈ။ ယဝ်ႉၵေႃႈ ၽွင်းလူင်ၽၢႆႇၾႆးၾႃႉလႄႈႁႅင်းထၢတ်ႈ လုင်းၸၢႆးသၢမ်တိပ်ႉလူင်ၼႆႉၶႃႈ။ ၽွင်းလူင်ၽၢႆႇၽႅၼ်ၵၢၼ်လႄႈၽၼ်ႇတႃႇငိုၼ်းတွင်း ဢူးၸူဝ်းၺုၼ်ႉလုၺ်ႇၼႆႉၶႃႈ။ ယဝ်ႉၵေႃႈ ၽွင်းလူင်ၽၢႆႇၸၢဝ်းၶိူဝ်းဢၢင်းသႃး တွၵ်ႇတိူဝ်ႇ ထုၼ်းလႅင်ႇၼႆႉၶႃႈ။ ၶဝ်သီႇၵေႃႉၼႆႉ မီးလွင်ႈၵိၼ်သူးၵိၼ်လၢပ်ႈၼႆႉၶႃႈဢေႃႈ။ ၽၢႆႇသိုၵ်းမၢၼ်ႈၶဝ်ၵၢဝ်ႇၼႄဝႆႉၶႃႈ။ ၼႂ်းပီၽၼ်ႇတႃႇငိုၼ်းတွင်း 2017 ထိုင် 2018 ၼၼ်ႉၼႆႉၶႃႈဢေႃႈ တင်းသၢမ်ၵေႃႉၼႆႉၶႃႈ လုတ်ႈႁၢမ်းပုၼ်ႈၽွၼ်း ၵဵဝ်ႇလွင်ႈၵၢၼ်ငိုၼ်း ဢၼ်လူဝ်ႇလႆႈတီႈၸဝ်ႈပၢႆးမၢၵ်ႈမီး တႃႇသၢင်ႈငိုၼ်း 3000 သႅၼ်ပၢႆၼႆႉၶႃႈ။ သၢင်ႈငိုၼ်းၼႆႉ သႅၼ်ပွင်း 3000 သႅၼ်ပၢႆၼႆႉၶႃႈ။ ဢၼ်ဢွင်ႇပေႉတႃႇႁပ်ႉပုၼ်ႈၽွၼ်းၵဵပ်းငိုၼ်းၶဝ်ႈ ၼႂ်းၼွင်ႁၢႆးယႃႈ ဢၼ်ၼၼ်ႉၵေႃႈ ဢိၼ်းလေး တီႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၼၼ်ႉၼႆႉၶႃႈ။ ၸွမ်ၽွင်းလူင်မိူင်းတႆး တွၵ်ႇတိူဝ်ႇ လိၼ်းထုတ်ႉၼႆႉ ဢမ်ႇမီးၶႂၢင်ႉသေ လူတ်းယွမ်းပၼ်တႃႇ ႁူဝ်ပၢၵ်ႇ 50% လူတ်းယွမ်းပၼ်ၶိုင်ႈၼိုင်ႈၵေႃႈဝႃႈလႆႈၼႆႉၶႃႈၼေႃႈ။ ၼႂ်းပီ 2017 ထိုင် 2018 ၼၼ်ႉၼႆႉၶႃႈ သိုၵ်းမၢၼ်ႈၶဝ်ဝႃႈဝႆႉၶႃႈဢေႃႈ။ ၵူၺ်းၵႃႈဝႃႈ ၽၢႆႇတွၵ်ႇတိူဝ်ႇ လိၼ်းထုတ်ႉ လူတ်းယွမ်းပၼ်ယဝ်ႉၼႆသေတႃႉၶႃႈၼေႃႈ ဢၼ်ပဵၼ်ၸဝ်ႈပၢႆးမၢၵ်ႈမီးၶဝ်ၼၼ်ႉ ဢမ်ႇပၼ်ငိုၼ်းဢၼ်ၶဝ်လႆႈႁပ်ႉပုၼ်ႈၽွၼ်းၼၼ်ႉၼႆႉၶႃႈ ဢမ်ႇပၼ်ငိုၼ်းဢၼ်ၶဝ်လူဝ်ႇပၼ်ၸိုင်ႈမိူင်းၼၼ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၸိုင်ႈမိူင်းၼႆႉ လူတ်းယွမ်းငိုၼ်းၵႃႈၶွၼ်ႇၶႃႈၼေႃႈ လူႉသုမ်းငိုၼ်းၵႃႈၶွၼ်ႇၶႃႈ တႃႇသၢင်ႈငိုၼ်း 3000 သႅၼ်ပၢႆၼႆႉၶႃႈ ၼႂ်းပီ 2017 လႄႈ 2018 ၼၼ်ႉၼႆႉၶႃႈဢေႃႈ။ ၶႂ်ႈဝႃႈၼႆ ၸွမ်ၽွင်းလူင်မိူင်းတႆး တွၵ်ႇတိူဝ်ႇ လိၼ်းထုတ်ႉ မိူၼ်ၸိူင်ႉၼင်ႇ လႆႈႁပ်ႉငိုၼ်း ၵိၼ်သူးၵိၼ်လၢပ်ႈ တီႈၸဝ်ႈပၢႆးမၢၵ်ႈမီးဢၼ်ၼႆႉ ၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းပီၽၢၼ်ႇတႃႇငိုၼ်း 2018 ၶႃႈၼေႃႈ လိူၼ်ဢေႇပရႄႇ ထိုင်လိူၼ်သႅပ်ႇထႅမ်ႇပႃႇၼၼ်ႉၼႆၶႃႈ ၽွင်းလူင်ၽၢႆႇၾႆးၾႃႉလႄႈႁႅင်းထၢတ်ႈ မိူင်းတႆးၶႃႈၼေႃႈ လုင်းၸၢႆးသၢမ်တိပ်းလူင်ၼႆႉၼႆၶႃႈဢေႃႈ ဢမ်ႇမၵ်းမၼ်ႈငိုၼ်းၶွၼ်ႇ တႃႇပၼ်တီႈၸိုင်ႈမိူင်းသေ ဢဝ်ၵၢင်ၸႂ်သုၼ်ႇတူဝ် ပၼ်ၶႂၢင်ႉႁဵတ်းသၢင်ႈၵႃႈၵဵပ်းငိုၼ်းၶဝ်ႈ တီႈၼွင်ႁၢႆးယႃႈ လူၺ်ႈဢမ်ႇလူဝ်ႇသဵင်ႈငိုၼ်းသင်လႄႈ ၼႂ်းပီၼၼ်ႉ ၸိုင်ႈမိူင်းလႆႈလူႉသုမ်းငိုၼ်းၶဝ်ႈ သႅၼ်ပွင်း 10,000 ပၢႆ ဝႃႈၼႆၶႃႈဢေႃႈ။ ထိုင်မႃးၼႂ်းပီၽၢၼ်ႇတႃႇငိုၼ်း 2019 ထိုင် 2020 ၼႆၶႃႈ ၸွမ်ၽွင်းလူင်မိူင်းတႆး တွၵ်ႇတႃႇလိၼ်းထုတ်ႉ လႄႈ ၽွင်းလူင်ထႅင်ႈသၢမ်ၵေႃႉ ဢၼ်ဝႃႈမႃးမိူဝ်ႈၵႆႈၼႆႉၶႃႈၼေႃႈ ဢမ်ႇတၢင်ႇၼႄလႆႈ သဵၼ်ႈသၢႆမၢႆငိုၼ်းၵိုတ်း ၼႂ်းပီ 2018 ထိုင် 2019 လႆႈသေၵေႃႈ ၶိုၼ်းပၼ်ၶႂၢင်ႉ ၽူႈပၢႆးမၢၵ်ႈမီးၶဝ် လူင်းတိုၼ်းႁဵတ်းသၢင်ႈပၢႆးမၢၵ်ႈမီးထႅင်ႈ တီႈၼွင်ႁၢႆးယႃႈထႅင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၸိုင်ႈမိူင်းၼႆႉ လႆႈလူႉသုမ်းငိုၼ်းၶဝ်ႈ တႃႇသၢင်ႈငိုၼ်း သႅၼ်ပွင်း 14,000 ပၢႆၼႆၶႃႈဢေႃႈ ၼႂ်းပီ 2019 လႄႈ 2020 ၼႆၶႃႈ။ ပွင်ႇဝႃႈ ၶဝ်လႆႈႁပ်ႉငိုၼ်းသူးငိုၼ်းလၢပ်ႈ တီႈၸဝ်ႈပၢႆးမၢၵ်ႈမီးၸိူဝ်းၼႆႉ ၵဵဝ်ႇၵပ်းလူၺ်ႈလွင်ႈ တီႈၵဵပ်းငိုၼ်းၶဝ်ႈ တီႈၼွင်ႁၢႆးယႃႈၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ၼွၵ်ႈလိူဝ်သေၼၼ်ႉၶႃႈၼေႃႈ ဢူးၸူဝ်းၺုၼ်ႉလုၺ်ႇ ၽွင်းလူင်ၽၢႆႇၽႅၼ်ၵၢၼ်လႄႈ ၽၼ်ႇတႃႇငိုၼ်းတွင်း ပဵၼ်ပႃးၽူႈၶၢၼ်ပၢၵ်ႇ လူင်ပွင်ၸိုင်ႈမိူင်းတႆးၼၼ်ႉၶႃႈ ႁပ်ႉငိုၼ်းသူးလၢပ်ႈ 100 သႅၼ်ၼႆၶႃႈ တီႈၶွမ်ႇပၼီႇသွင်ဢၼ် ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2020 ၽွင်းပၼ်ၶႂၢင်ႉတႃႇၵေႃႇသၢင်ႈ ႁဵတ်းတီႈၵိုတ်းလူတ်ႉၵႃးတၢင်ႇၵုၼ်ႇ တီႈဝဵင်းဢေးတႃႇယႃႇ ဝဵင်းလူင်တူၼ်ႈတီးၼၼ်ႉၼႆၶႃႈ။ ၵေႃႉၼႆႉသမ်ႉ ႁပ်ႉငိုၼ်းသူးလၢပ်ႈ 100 သႅၼ် ဝႃႈၼႆၶႃႈဢေႃႈ။ ထႅင်ႈၽၢႆႇၼိုင်ႈၶႃႈၼေႃႈ ၸဝ်ႈပၢႆးမၢၵ်ႈမီး ဢၼ်ပဵၼ် ဢူးၸူဝ်းမိၼ်းထုၼ်း ဢူးဢွင်ႇၸေႃႇၼၢႆႇ လႄႈ မေးၼၢင်းတေႃႇတိၼ်ႇတိၼ်ႇထူၺ်း ၽွင်းလူင်းတိုၼ်းလၢင်းႁဵတ်းၵၢၼ်ၵဵပ်းငိုၼ်းၵႃႈၶဝ်ႈ တီႈၼွင်ႁၢႆးယႃႈၼႆၶႃႈ။ ဢၼ်ၼႆႉပဵၼ်ၽၢႆႇၸဝ်ႈပၢႆးမၢၵ်ႈမီးၵေႃႈ ထုၵ်ႇဢဝ်တၢင်းၽိတ်းၸွမ်းၶႃႈ။ ၸဝ်ႈပၢႆးမၢၵ်ႈမီးသၢမ်ၵေႃႉၼႆႉၶႃႈ ဢမ်ႇႁဵတ်းၸွမ်းၶၵ်ႉတွၼ်ႈသေ လႆႈၶႂၢင်ႉႁဵတ်းၵၢၼ် ဢမ်ႇတႅၼ်းၼီႈ သႅၼ်ပွင်း 11,000 ပၢႆ ၼႂ်းပီၽၢၼ်ႇတႃႇငိုၼ်း 2018 လႄႈ 2019 ၼႆၶႃႈ။ သေၵေႃႈ ၶိုၼ်းသိုပ်ႇႁဵတ်းသၢင်ႈထႅင်ႈ တီႈၼွင်ႁၢႆးယႃႈၼႆၶႃႈဢေႃႈ။ ထုၵ်ႇၼီႈငိုၼ်းၸိုင်ႈမိူင်းထႅင်ႈ သႅၼ်ပွင်း 14,000 ပၢႆ ၼႂ်းပီၽၢၼ်ႇတႃႇငိုၼ်း 2019 လႄႈ 2020 ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈၸိုင်ႈမိူင်း လႆႈလူႉသုမ်းငိုၼ်းၶဝ်ႈတင်းၼမ်ၼႆၶႃႈဢေႃႈ။ ဢၼ်ၼႆႉ သိုၵ်းမၢၼ်ႈၶဝ်ပိုၼ်ၽၢဝ်ႇၵႂႃႇၼႂ်း MRTV ၼင်ႇၼႆၶႃႈဢေႃႈ။ ဢၼ်ဢဝ်တၢင်းၽိတ်းတႄႉၵေႃႈ ဢမ်ႇၸႂ်ႈသိုၵ်းမၢၼ်ႈၵမ်းသိုဝ်ႈ၊ ၵူၺ်းၵႃႈပဵၼ် ၶေႃႇမသျိၼ်ႇတိုၵ်းတေႃး လွင်ႈၵိၼ်သူးၵိၼ်လၢပ်ႈ ၼႂ်းမိူင်းတႆး ဝႃႈၼႆၶႃႈ။ ယွၼ်ႉပိူဝ်ႈၼၼ်ၶႃႈၼေႃႈ ၶေႃႇမသျိၼ်ႇတိုၵ်းတေႃး လွင်ႈၵိၼ်သူးၵိၼ်လၢပ်ႈ ဢၼ်ယူႇၽၢႆႇတႂ်ႈဢမ်းၼၢတ်ႈသိုၵ်းမၢၼ်ႈၼၼ်ႉၶႃႈ ဢဝ်တၢင်းၽိတ်း ၸွမ်ၽွင်းလူင်မိူင်းတႆး တွၵ်ႇတႃႇလိၼ်းထုတ်ႉ၊ ၽွင်းလူင်ၽၢႆႇၾႆးၾႃႉလႄႈႁႅင်းထၢတ်ႈ လုင်းၸၢႆးသၢမ်တိပ်းလူင်၊ ၽွင်းလူင်ၽၢႆႇၽႅၼ်ၵၢၼ်လႄႈၽၼ်ႇတႃႇငိုၼ်းတွင်း ဢူးၸူဝ်းၺုၼ်ႉလုၺ်ႇ၊ ၽွင်းလူင်ၽၢႆႇၸၢဝ်းၶိူဝ်းဢၢင်းသႃး တွၵ်ႇတႃႇထုၼ်းလႅင်ႇ ၼႆၶႃႈ။ သီႇၵေႃႉၼႆႉၶႃႈ ဢဝ်တီႈလုမ်းတြႃး လူၺ်ႈမၢႆမီႈမတ်ႉတႃႇ 55 ဢၼ်ပဵၼ်မၢႆမီႈတိုၵ်းတေႃး လွင်ႈၵိၼ်သူးၵိၼ်လၢပ်ႈၼၼ်ႉဝႆႉၼႆၶႃႈ။ ၸဝ်ႈပၢႆးမၢၵ်ႈမီးသၢမ်ၵေႃႉၶႃႈၼေႃႈ ၸဝ်ႈပၢႆးမၢၵ်ႈမီး ဢၼ်ႁဵတ်းၵၢၼ်တီႈၼွင်ႁၢႆးယႃႈၼၼ်ႉၼႆၵေႃႈ ထုၵ်ႇဢဝ်တၢင်းၽိတ်း လူၺ်ႈမၢႆမီႈမတ်ႉတႃႇ 55/63 မၢႆမီႈမတ်ႉတႃႇ တိုၵ်းတေႃးလွင်ႈၵိၼ်သူးၵိၼ်လၢပ်ႈၵႂႃႇမိူၼ်ၵၼ်ၶႃႈဢေႃႈ။ တင်းမူတ်းဢၼ်ထုၵ်ႇဢဝ်တၢင်းၽိတ်းၼႆႉၵေႃႈ မီးယူႇၸဵတ်းၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈတင်း ၵၢၼ်ဝၢၼ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ မီးပီႈၼွင်ႉၶႃႈ ယူႇလၢႆတီႈလၢႆတၢင်းသေ တူင်ႉတၵ်ႉမႃးယူႇၽွင်ႈၼႆၶႃႈဢေႃႈ။ ၵမ်ႈၽွင်ႈၵေႃႈ မွၵ်ႇလၢတ်ႈမႃးပႃး ငဝ်းလၢႆးတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းမိူင်းႁဝ်းၶႃႈၼႆၶႃႈၼေႃႈ။ ပႅဝ်ႉၵေႃႈ တီႈတၢင်းၵျွၵ်ႉမႄးၼႆႉၵေႃႈ မီးယူႇလၢႆလွင်ႈလၢႆတၢင်းၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၼႆၶႃႈဢေႃႈ တီႈဢၼ်ပွင်ႇလႅင်းမႃးပၼ်ၼႆၶႃႈ။ ပႅဝ်ႉၵေႃႈ ယင်းမီးပီႈၼွင်ႉၶႃႈ တွင်ႈထၢမ်မႃးဝႃႈ ၶႂ်ႈလႆႈတီႈၵပ်းသိုပ်ႇ ၸုမ်း RCSS ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတူၺ်းတီႈ ပဵတ်ႉႁဝ်းၶႃႈ ဢၼ်မီးၸိုဝ်ႈဝႃႈ Tai Freedom Shan Machine ဢမ်ႇၼၼ်ၵေႃႈ တီႈပဵတ်ႉ ဢၼ်ႁဝ်းၶႃႈ လၢႆႉသူတ်း ယၢမ်းလဵဝ်ၼႆႉၼႆၶႃႈၼေႃႈ Tai Freedom Video ၼႆၶႃႈ။ ႁဝ်းၶႃႈတေတၢင်ႇဝႆႉၼႂ်းၼၼ်ႉၼႆၶႃႈၼေႃႈ။ တေပဵၼ်ၶႅပ်းႁၢင်ႈသေ တၢင်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇႁႃတူၺ်း တေမီးတီႈၵပ်းသိုပ်ႇၼႂ်းၼၼ်ႉၼႆၶႃႈ လၢႆတီႈလၢႆတၢင်းၼႆၶႃႈဢေႃႈ။ ဢၼ်ပဵၼ်ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၼႂ်းမိူင်းတႆးႁဝ်းၶႃႈ လၢႆလၢႆတီႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၼၼ်ၵေႃႈ ၶဝ်ႈၵႂႃႇတူၺ်းၼႂ်းဝႅပ်ႉသၢႆႉႁဝ်းၶႃႈၶႃႈၼေႃႈ။ ဢေႃႈၶႃႈ ၼႂ်း taifreedom.com ၼၼ်ႉၵေႃႈလႆႈယူႇၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ တေမီးမိူၼ်ၸိူင်ႉၼင်ႇ တီႈၵပ်းသိုပ်ႇ ၽူႈၶၢၼ်ပၢၵ်ႇ ၸိူဝ်းၼႆႉၼႄႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈတေမီးဝႆႉယူႇလၢႆလၢႆဢၼ်ၼႆၶႃႈ။ ဢေႃႈၶႃႈ ပႅဝ်ႉၵေႃႈ ယင်းမီးထႅင်ႈ ယူႇတၢင်းသီႇပေႃႉသေ ႁပ်ႉထွမ်ႇပၼ်ႁႅင်းၼႆၶႃႈ။ ပႅဝ်ႉၵေႃႈ ယူႇတၢင်းၵေးသီး တီႈၵေးသီးၵေႃႈ ၾူၼ်တူၵ်းဝႆႉၼႆၶႃႈ။ လွင်ႈတၢင်းပဵၼ် ၶူဝ်ႇဝိတ်ႉ 19 တႄႉၵေႃႈ ဢမ်ႇတိူဝ်းၶိုၼ်ႈယဝ်ႉၼႆၶႃႈၼေႃႈ။ ၵွပ်ႈဢမ်ႇႁပ်ႉၶႅၵ်ႇလႄႈ ပီႈၼွင်ႉၵၼ်ၵေႃႈ ဢမ်ႇႁပ်ႉၵၼ် ဢမ်ႇႁပ်ႉလႄႇၵၼ်ၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇလီယူႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပိၵ်ႉဢိုတ်းဝၢၼ်ႈဝဵင်းလႆႈၵေႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းတိတ်းမၼ်းၵေႃႈ တေလႆႈဝႃႈၼမ်ယဝ်ႉၼႆၶႃႈၼေႃႈ။ တီႈတၢင်းၵေးသီးၵေႃႈ ႁဝ်းလႆႈၾၢင်ႉၵၼ်ၽွင်ႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ၶၢဝ်ႇထႅင်ႈၼိုင်ႈႁူဝ်ၼႆႉၶႃႈၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈၽၢႆႇတၢင်းၵၢၼ်မိူင်းထႅင်ႈၵူၺ်းၼင်ႇၵဝ်ႇၼႆႉၶႃႈဢေႃႈ။ ဢၼ်ၼႆႉၶႃႈ မေးၼၢင်းဢၼ်ပဵၼ်ၽူႈၵိူဝ်းၵုမ်ၽၢႆႇပၢႆးမၢၵ်ႈမီး ဢွင်ႇသၢၼ်းသူႉၵျီႇၶႃႈဢေႃႈ။ ဢၼ်ၼႆႉၵေႃႈ တုၵ်းယွၼ်းႁႂ်ႈပွႆႇပၼ်တူဝ် ၵေႃႉဢၼ်ပဵၼ်ၽူဝ်မၼ်းၼၢင်းၼႆႉၶႃႈ။ ၸူဝ်ႈၽွင်းၼႆႉၶႃႈ ယွၼ်ႉပိူဝ်ႈၼႂ်းမိူင်းႁူမ်ႈတုမ်ၵေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်ႉပဵၼ် ၶူဝ်ႊဝိတ်ႉ 19 တိူဝ်းၶိုၼ်ႈယူႇၵူႈဝၼ်းဝၼ်းၼႆႉၶႃႈၼေႃႈ။ ဢၼ်ပဵၼ်မေးၼၢင်းၽူႈၵိူဝ်းၵုမ်ၽၢႆႇပၢႆးမၢၵ်ႈမီး ဢွင်ႇသၢၼ်းသူႉၵျီႇၶႃႈ မႆႈၸႂ်တႃႇပၢႆးယူႇလီ ၵေႃႉပဵၼ်ၽူဝ်မၼ်းၼၢင်း ဢၼ်ပဵၼ် သျွၼ်ႇထႃႇၼႅၼ်ႇၼႆႉၶႃႈ။ ဢၼ်ၼႆႉၵေႃႈ ၸင်ႇလႆႈတုၵ်းယွၼ်းႁႂ်ႈပွႆႇပၼ်ၽူဝ်မၼ်းၼၢင်းယူႇ ဝႃႈၼႆၶႃႈဢေႃႈ။ တုၵ်းယွၼ်းထိုင်ၶွင်ႇသီႇသိုၵ်းမၢၼ်ႈၼႆႉၶႃႈၼေႃႈ။ သျွၼ်ႇထႃႇၼႅၼ်ႇၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ၽူႈလူင်ႉလႅၼ်ႇၽၢႆႇပၢႆးမၢၵ်ႈမီးၼႆႉၶႃႈဢေႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈဝၢၼ်ႈမိူင်းၵႂႃႇ မိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 ၼႆႉၶႃႈ ပဵၼ်ၵူၼ်းၼွၵ်ႈမိူင်း ၵေႃႉဢၼ်ထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇဢွၼ်တၢင်းသုတ်း ဝၢႆးသေသိုၵ်းမၢၼ်ႈၶဝ်လႆႈယိုတ်းဢဝ်ဢမ်းၼၢတ်ႈတီႈလူင်ပွင်ၸိုင်ႈၵူၼ်းမိူင်းၼႆႉၶႃႈဢေႃႈ။ ဝၢႆးၼၼ်ႉၼႆႉၶႃႈၼေႃႈ ၸုမ်းၶွင်ႇသီႇပွင်ၵၢၼ်ဝၢၼ်ႈမိူင်းၶႃႈ ဢၼ်တပ်ႉသိုၵ်းမၢၼ်ႈၶွတ်ႇၽွတ်ႈၶိုၼ်ႈမႃးၼၼ်ႉၵေႃႈ ၶိုၼ်းၸႂ်ႉမၢႆမီႈ မတ်ႉတႃႇ လွင်ႈမၢႆမီႈပူၼ်ႉပႅၼ်ႁဵတ်းႁၢႆႉၵႂၢမ်းလပ်ႉၸိုင်ႈမိူင်းႁူဝ်ႈလၢႆၼႆသေၵေႃႈ ဢဝ်တၢင်းၽိတ်းသျွၼ်ႇထႃႇၼႅၼ်ႇၼႆႉဝႆႉယူႇ တေႃႇထိုင်ယၢမ်းလဵဝ်ၼႆႉၶႃႈၼေႃႈ။ မေးၼၢင်းသျွၼ်ႇထႃႇၼႅၼ်ႇ ဢၼ်ပဵၼ်ႁႃႇဝူႇၼႆႉၶႃႈ တႅမ်ႈတၢင်ႇၼႂ်းၾဵတ်ႉသ်ပုၵ်ႉသုၼ်ႇတူဝ်မၼ်းၼၢင်းဝႃႈ ၵေႃႉပဵၼ်ၽူဝ်မၼ်းၼၢင်းၼႆႉၼႆႉၶႃႈဢေႃႈ ဝၢႆးထုၵ်ႇတီႉၺွပ်းၵႂႃႇယဝ်ႉၵေႃႈ ဢဝ်တူဝ်ၵေႃႉပဵၼ်ၽူဝ်မၼ်းၵႂႃႇၵုမ်းၶင်တူဝ်ဝႆႉတီႈၶွၵ်ႈၶင်ဢိၼ်းသဵင်ၼႆႉၶႃႈဢေႃႈ။ ယဝ်ႉၵေႃႈ ယၢမ်းတေႃႈလဵဝ်ၵေႃႈ ၽူဝ်မၼ်းၼႆႉယူႇဢမ်ႇလီၼႆႉၶႃႈ ပဵၼ်ၶႆႈဝတ်းၼႆႉၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ လီလႆႈမႆႈၸႂ်ၼႆႉၶႃႈၼေႃႈ။ ယၢမ်းလဵဝ် ၸိူဝ်ႉမႅင်းတၢင်ႉပဵၼ် ၶူဝ်ႊဝိတ်ႉ 19 ၸိူဝ်ႉၽၼ်းဢၼ်ပဵၼ် တေႇတႃႇ ဢၼ်ဝႃႈၼၼ်ႉၵေႃႈ တိတ်းၸပ်းၽႄႈလၢမ်းဝႆႉယူႇတီႈၼႂ်းၶွၵ်ႈၶင်ဢိၼ်းသဵင်ၼႆႉၶႃႈၼေႃႈ။ ၸိူဝ်ႉမႅင်းဢၼ်ၼႆႉၵေႃႈ တေလႆႈဝႃႈပဵၼ်ၸိူဝ်ႉမႅင်းဢၼ်ႁၢႆႉႁႅင်းလိူဝ်ပိူၼ်ႈ ဢၼ်ထူပ်းဢၼ်တီႈဢိၼ်းတီးယႃးၼႆႉၶႃႈၼေႃႈ။ ဢၼ်တိတ်းၸပ်းငၢႆႈ ၽႄႈလၢမ်းငၢႆႈ ငၢႆႈဝၢႆးၼၼ်ႉၼႆႉၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈလီလႆႈမႆႈၸႂ် တႃႇပၢႆးယူႇလီ ၵေႃႉပဵၼ်ၽူဝ်မၼ်းၼၢင်းၼႆႉၶႃႈဢေႃႈ။ ယွၼ်ႉပိူဝ်ႈငဝ်းလၢႆးၸိူင်ႉၼႆလၢႆလၢႆလွင်ႈၼႆႉၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ၵေႃႉပဵၼ်ပေႃႈသျွၼ်ႇထႃႇၼႅၼ်ႇၵေႃႈ ယၢမ်းတေႃႈလဵဝ်ၼႆႉ ပဵၼ်တၢင်းပဵၼ်ၵႅၼ်ႇသႃႇဝႆႉသေ လႆႈယူတ်းယႃတူဝ်ယူႇတီႈႁူင်းယႃၼႆႉၶႃႈဢေႃႈ။ ယွၼ်ႉၼၼ်ၼႆႉၶႃႈ ယူႇတီႈတူဝ်မၼ်းၼၢင်းသေၵေႃႈ တိုၵ်းသူၼ်းထိုင်ၶွင်ႇသီႇသိုၵ်းမၢၼ်ႈ ႁႂ်ႈႁၼ်ထိုင်တေႃႇၼႃႈၵေႃႉပဵၼ်ၽူဝ်မၼ်းၼၢင်း တုၵ်းယွၼ်းႁႂ်ႈပွႆႇပွၵ်ႈၶိုၼ်းမိူင်းဢေႃႉသထရေးလီးယႃးသေၵမ်း ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ တုၵ်းယွၼ်းထိုင်ၶွင်ႇသီႇသိုၵ်းမၢၼ်ႈၼႆႉၶႃႈၼေႃႈ။ မၼ်းၵေႃႈၵဵဝ်ႇၶွင်ႈတၢင်းၵၢၼ်မိူင်း ပေႃးၵေႃႈ ၼွၵ်ႈမိူင်းသမ်ႉတေယူႇမႃးဝႃႈ ၸွႆႈလၢတ်ႈၽွင်ႈၼႆၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ ဢေႃႈၶႃႈ ႁဝ်းၶႃႈ ပေႃးတူၺ်းၸွမ်းၵၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵေႃႉၼႆႉၵေႃႈ ဢမ်ႇၸႂ်ႈၵူၼ်းမိူင်းႁူမ်ႈတုမ်ၶႃႈၼေႃႈ။ ဢေႃႈၶႃႈ။ ပဵၼ်ၵူၼ်းမိူင်းတၢင်းဢေႃႉသထရေးလီးယႃးၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၵႂႃႇတူၺ်းၼႂ်းတွၼ်ႈပူၵ်းပွင်ၸွႆႈထႅမ်ၵၼ်ဢိတ်းၼိုင်ႈၼႆၶႃႈဢေႃႈ။ ၼႂ်းၽွင်းၶၢဝ်းႁိုဝ်ၶၢဝ်းၾူၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၵူၼ်းမိူင်းတႆးၼႆႉၵေႃႈ ပဵၼ် ဢၼ်ၶဝ်ၽုၵ်ႇသွမ်ႈၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ ၼႆႉပဵၼ်ၵူၼ်းႁဵတ်းႁႆႈႁဵတ်းၼႃးၵၼ်ၼၼ်ႉၶႃႈၼေႃႈ။ ၼႂ်းၽွင်းၶၢဝ်းၼႆႉၶႃႈဢေႃႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေယဝ်ႉၵေႃႈ လႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်းႁဵတ်းၼႃးၼႆၶႃႈၼေႃႈ ၼႂ်းၸႄႈဝဵင်းမွၵ်ႇမႆႈ တၢင်းမိူင်းတႆးပွတ်းၸၢၼ်းၼႆၶႃႈ။ ၽွင်းၶၢဝ်းႁိုဝ်ၶၢဝ်းၾူၼ် လိူၼ် 7 လိူၼ် 8 ၼႆႉၶႃႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈၶႃႈၼေႃႈ လၢႆလၢႆပိုၼ်ႉတီႈၼႂ်းမိူင်းတႆးႁဝ်းၶႃႈ ဢွၼ်ၵၼ်ႁဵတ်းသူၼ်ႁဵတ်းၼႃး တႃႇၽုၵ်ႇသွမ်ႈမၢၵ်ႇၶဝ်ႈတဝ်ႈၼမ်ႉၼႆၶႃႈ။ လူဝ်ႇႁႅင်းၵူၼ်းၶႃႈၼေႃႈ မၢင်တီႈၶႃႈ။ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆႉၵေႃႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေယဝ်ႉ လႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း ႁဵတ်းၼႃးၼႂ်းၸႄႈဝဵင်းမွၵ်ႇမႆႈ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ၼႂ်းဝၼ်းလိူၼ် 8 မႂ်ႇ 9 ၶမ်ႈ ပူၼ်ႉမႃးၼႆႉၶႃႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေယဝ်ႉ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈ လႆႈဢဝ်ၵွင်ႈဝၢႆႇလင်သေယဝ်ႉၵေႃႈ ယိပ်းၸၢၵ်ႈထႆ ၸွႆႈပေႃႈမႄႈၵူၼ်းမိူင်းထႆၼႃး လၢၵ်ႈၶူဝ်း ၼႂ်းၸႄႈတွၼ်ႈမွၵ်ႇမႆႈၼႆၶႃႈဢေႃႈ။ ၼႂ်းၸႄႈဝဵင်းမွၵ်ႇမႆႈၶႃႈၼေႃႈ ၶႂၢင်ႉပၼ်ၶႃႈ ၸႄႈတွၼ်ႈလၢင်းၶိူဝ်းၶႃႈဢေႃႈ။ မိူၼ်ၸိူင်ႉၼင်ႇၼႂ်းၶႅပ်းႁၢင်ႈပီႈၼွင်ႉႁဝ်းလႆႈၶႃႈၼႆၶႃႈ။ ယူႇတီႈပေႃႈမႄႈၵူၼ်းမိူင်းၶဝ်ၼႆႉၵေႃႈ ၵွပ်ႈပိူဝ်ႈလူဝ်ႇတၢင်းၸွႆႈထႅမ်ၽွင်ႈၼႆၶႃႈၼေႃႈ လူဝ်ႇႁဵတ်းႁႆႈႁဵတ်းၼႃးၼႆလႄႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ် တီႈၵေႃႉသိုၵ်းႁဝ်းၶႃႈ တပ်ႉသိုၵ်းၸိုင်ႈတႆး RCSS/SSA တႄႉတႄႉဝႃႈဝႃႈ ဢၼ်ၵႂႃႇၸွႆႈထႅမ် ၵႂႃႇၸွႆႈႁဵတ်းၼႃးၼႆယူႇၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ၸွမ်းၼင်ႇပွင်ပဵၼ်လႆႈလႄႈ ၸွမ်းၼင်ႇပေႃႇလသီႇမီးဝႆႉၼႆၶႃႈၼေႃႈ။ ၼႂ်းတွၼ်ႈပူၵ်းပွင်ၽဝၵူၼ်းမိူင်း ဢၼ်ဝႃႈၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ယင်းၼႆႉပဵၼ်ၼႂ်းတွၼ်ႈၵေႃႉသိုၵ်းၵႂႃႇၸွႆႈၵူၼ်းမိူင်းၼႆၶႃႈၼေႃႈ။ ၵမ်းၼႆႉၵေႃႈ ယင်းတေမီးထႅင်ႈၼႂ်းတွၼ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸွႆႈထႅမ်ထိုင်ၵေႃႉသိုၵ်းႁဝ်းၶႃႈၼႆၶႃႈဢေႃႈ။ ဢၼ်ဢမ်ႇဝႃႈၽႂ်ၵေႃႉသိုၵ်းၵေႃႉႁၢၼ်ၼႆၶႃႈၼေႃႈ ဢမ်ႇဝႃႈၽႂ်ပၢႆးယူႇလီၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇတၢင်းယိူင်းဢၢၼ်း ၽူႈမီးၼမ်ႉၸႂ်သေတၼႃႇၶဝ်ၼႆၶႃႈ။ ႁႂ်ႈၵေႃႈပီႈၼွင်ႉတႆးႁဝ်းၶႃႈ ဢၼ်ယူႇဝႆႉတၢင်းမိူင်းထႆး ပေႃးယဝ်ႉၵေႃႈမိူင်းၶႄႇၸိူဝ်းၼႆႉၼႆၶႃႈဢေႃႈ လႆႈသူင်ႇငိုၼ်းၸွႆႈထႅမ်ပၼ်တီႈၽၢႆႇပၢႆးယူႇလီ ပေႃးယဝ်ႉၵေႃႈ ၵေႃႉသိုၵ်းၵေႃႉႁၢၼ် ဢၼ်ယူႇဝႆႉၼႂ်းၼႃႈသိုၵ်းၸိူဝ်းၼႆႉၼႆၶႃႈ။ ၼႆႉပဵၼ်မိူဝ်ႈဝၼ်းထီႉ 13 လိူၼ်ၵျူႇလၢႆႇ ပီ 2021 လိူၼ် 8 မႂ်ႇ 5 ၶမ်ႈ ပီတႆး 2115 ၼႆၶႃႈဢေႃႈ။ ပီႈၼွင်ႉတႆးယၢၼ်မိူင်းၸူဝ်ႈၶၢဝ်း မီးဝႆႉၼႂ်းမိူင်းထႆးလႄႈမိူင်းၶႄႇၼႆၶႃႈ။ မီးၼမ်ႉၸႂ်သေတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆၶႃႈၼေႃႈ ဢဝ်ငိုၼ်းမၢၼ်ႈတႃႇ 2 လၢၼ်ႉပျႃးၼႆၶႃႈ သူင်ႇပၼ်တီႈၸၢႆးလဝ်တွၼ်းၼႆၶႃႈဢေႃႈ။ ပုၼ်ႈတႃႇႁႂ်ႈသိုပ်ႇၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈ။ ယူႇတီႈၸၢႆးလဝ်တွၼ်းၵေႃႈ ၶိုၼ်းလႆႈဢဝ်ငိုၼ်းမၢၼ်ႈ 2 လၢၼ်ႉပျႃးတဵမ်တဵမ် ဢၼ်ပီႈၼွင်ႉတႆးယၢၼ်မိူင်းၸူဝ်ႈၶၢဝ်း မီးဝႆႉၼႂ်းမိူင်းထႆးလႄႈမိူင်းၶႄႇ ၸွႆႈထႅမ်မႃးၼၼ်ႉ သိုပ်ႇသူင်ႇပၼ်တီႈၽူႈမီးပုၼ်ႈၽွၼ်း ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တႃႇ 1 လၢၼ်ႉပျႃးၼႆၶႃႈ။ ဢိၵ်ႇတင်းၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်း တႃႇ 1 လၢၼ်ႉပျႃးၼႆၶႃႈ။ ၼႆႉၵေႃႈ ၸွႆႈထႅမ်ယဝ်ႉတူဝ်ႈၵႂႃႇၼႆၶႃႈ။ ထိုင်မႃးဝၼ်းထီႉ 18 လိူၼ်ၸူႇလၢႆႇ ပီ 2021 ၼႆၶႃႈ လိူၼ် 8 မႂ်ႇ 10 ၶမ်ႈၼႆၶႃႈၼေႃႈ။ ၼႆႉၵေႃႈ ယိူင်းဢၢၼ်းႁႂ်ႈလႆႈပဵၼ်ငိုၼ်းတႃႇသိုဝ်ႉ သိူဝ်ႈၶူဝ်းသိုၵ်းၼႆသေၵေႃႈ ပီႈၼွင်ႉႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ႁူမ်ႈၵၼ်ၸွႆႈထႅမ်ငိုၼ်းမႃး ၽၢႆႇတၢင်းလၢႆးၵၢၼ်တိုၵ်းသူၼ်းပူၵ်းတိုၼ်ႇၵူၼ်းမိူင်းတႆး ၸၢႆးၸွမ်ၼႆၶႃႈ ၸွႆႈထႅမ်ၼႆႉတၢင်းၼိုင်ႈၼႆၶႃႈၼေႃႈ။ ပႆႇၵေႃႈသမ်ႉၸွႆႈမႃးထႅင်ႈတီႈ ပေႃႈလူင် တေႃးၼႃႉလႄႈ တႆးၵေႃႉၸမ်ၸႂ် လၢႆၵေႃႉလၢႆၸဝ်ႈ ႁူမ်ႈၵၼ်တင်းပီႈၼွင်ႉဝၢၼ်ႈပုင်ႇယဵင်းၼွၵ်ႈတင်းသဵင်ႈၼႆၶႃႈ။ ဢၼ်ၼႆႉလႅပ်ႈတေပဵၼ်တၢင်းၼႂ်းၸိုင်ႈထႆးၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈတၢင်းၼိုင်ႈၼႆၶႃႈ။ ပႆႇၵေႃႈထႅင်ႈတၢင်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈတေပဵၼ် ပီႈတႃႉလႄႈ ပီႈၼၢင်းၼိင်ႇႁဝ်းၶဝ်ၼႆၶႃႈ ၸူဝ်ႈၶၢဝ်းလမ်းပုၼ်းၼႆၶႃႈ။ ဢေႃႈ လမ်းပၢင်းၼႆၶႃႈၼေႃႈ ၶဝ်ႈမႃးၼႆၶႃႈ လမ်းပၢင်းၼႆၶႃႈ ႁူမ်ႈတင်းသဵင်ႈ ဢၼ်ၼႆႉၵေႃႈ လႆႈၸွႆႈယူႇ လၢႆလၢႆၽၢႆႇ လၢႆလၢႆတၢင်း လၢႆလၢႆတၢင်းၼႆၶႃႈၼေႃႈ။ ငိုၼ်းဢၼ်ပီႈၼွင်ႉႁဝ်းၶဝ်ၸွႆႈထႅမ်မႃးၼႆႉ တေတူၵ်းမႅၼ်ႈသၢင်ႈငိုၼ်းထႆးၼႆၶႃႈၼေႃႈ 19,000 ဝၢတ်ႇၼႆၶႃႈ။ ဢၼ်ၼၼ်ႉၵေႃႈ 9,000 ဝၢတ်ႇ 19,000 ဝၢတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပုၼ်ႈတႃႇႁႂ်ႈသိုပ်ႇသူင်ႇပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈ။ ယူႇတီႈၸၢႆးၸွမ်ၵေႃႈ ၶိုၼ်းဢဝ်ငိုၼ်းၸိူဝ်းၼႆႉသေ ၸွႆႈထႅမ်မႃးတီႈ ၸွႆႈထႅမ်သိုပ်ႇသူင်ႇပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၵွင်းမုင်ႈမိူင်းၵႂႃႇ ယဝ်ႉတူဝ်ႈလီငၢမ်းၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၶႃႈ ယင်းမီးထႅင်ႈၼႆၶႃႈဢေႃႈ။ ၼႂ်းဝၼ်းထီႉ 15 လိူၼ်ၸူႇလၢႆႇ ပီ 2021 ၼႆၶႃႈ လိူၼ် 8 မႂ်ႇ 7 ၶမ်ႈ ပီတႆး 2115 ၼီႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ယိူင်းဢၢၼ်းႁႂ်ႈလႆႈပဵၼ် ငိုၼ်းတႃႇသိုဝ်ႉယႃႈယႃ ၸႂ်ႉတိုဝ်းၼႂ်းႁူင်းယႃ ငဝ်ႈၸိုင်ႈလွႆတႆးလႅင်းၼႆၶႃႈ။ ၼႆႉၵေႃႈ မီးၽူႈမီးၼမ်ႉၸႂ်သေတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈၼႆၶႃႈဢေႃႈ သူင်ႇငိုၼ်းၸွႆႈထႅမ်ပၼ်တီႈႁွင်ႈၵၢၼ်ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တႃႇသၢင်ႈငိုၼ်းထႆး 7,000 ဝၢတ်ႇ ဢမ်ႇၼၼ်ၵေႃႈ 7,000 ဝၢတ်ႇ မိူၼ်ၵၼ်ၼႆၶႃႈ။ လွင်ႈဢၼ်ပီႈၼွင်ႉၽူႈႁၵ်ႉၸၢတ်ႈႁဝ်းၶႃႈ ၽူႈမီးၼမ်ႉၸႂ်သေတၼႃႇၶဝ်ၼႆၶႃႈၼေႃႈ ဢမ်ႇဝႃႈယူႇတၢင်းၼႂ်းမိူင်းထႆး ယူႇတၢင်းၼႂ်းမိူင်းၶႄႇ ၸွႆႈထႅမ်မႃး ၸွမ်းၼင်ႇပွင်ပဵၼ်လႆႈၸိူဝ်းၼၼ်ႉၼႆၶႃႈၼေႃႈ ယူႇတီႈမုၵ်ႉၸုမ်း ဢမ်ႇၼၼ်ၵေႃႈ ၽူႈမီးပုၼ်ႈၽွၼ်းၵူႈၵေႃႉၵေႃႉၼႆၶႃႈ ဢၼ်ယူႇၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇတႄႉတႄႉလႄႈ ယုၵ်ႉယေႃးဢဝ်ၵုင်ႇမုၼ်ၵူႈၸဝ်ႈၵူႈၵေႃႉယူႇၼႆၶႃႈ။ ယွၼ်းသူးႁႂ်ႈၽူႈႁၵ်ႉၸၢတ်ႈတင်းသဵင်ႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မၢၵ်ႈမီးလီပဵၼ် လွတ်ႈၽေးၶဵၼ်ၵၼ်ၵူႈၵေႃႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ ဢေႃႈၶႃႈ တီႈဢၼ်ပီႈၼွင်ႉၶဝ်မီး ပဵၵ်ႉသမ်ႉဝႃႈ ႁဝ်းၶႃႈယူႇတီႈၵႆၵၼ်သေတႃႉၵေႃႈ ယင်းတိုၵ်ႉဢမ်ႇလိုမ်းၵၼ်ၶႃႈၼေႃႈ ၸွႆႈထႅမ်ၵၼ်မႃးယူႇၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇတၢင်ၸႂ် ၽူႈမီးၼမ်ႉၸႂ်ၸေႇတၼႃႇၶဝ် ၶႂ်ႈဢွၵ်ႇၶၢဝ်ႇၼႆသေ ႁဝ်းၵေႃႈယူႇတီႈတႆးလွတ်ႈလႅဝ်းၶႃႈ လႆႈဢွၵ်ႇၶၢဝ်ႇၵႂႃႇပၼ်ၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈၵႆႈမီးပီႈၼွင်ႉႁဝ်းၶဝ် မွၵ်ႇလၢတ်ႈမႃးထႅင်ႈၶႃႈ သင်ၶႂ်ႈၵပ်းသိုပ်ႇ ပီႈၶဝ်ၵမ်းသိုဝ်ႈလူး တေႁဵတ်းႁိုဝ်ၼႆၶႃႈဢေႃႈ။ ဢၼ်ၼႆႉ ငၢႆႈငၢႆႈၵူၺ်းၶႃႈၼေႃႈ တၵ်ႉမႃးလႆႈၼႂ်းတႆးၾရီးတမ်ႇဝီႇတီႇဢူဝ်ႇႁဝ်းၶႃႈၼႆႉ လႆႈၵမ်းသိုဝ်ႈၼႆၶႃႈဢေႃႈ။ တၵ်ႉမႃးၼႂ်းမႅတ်ႉသဵၼ်ႇၵျႃႇၼႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈ ယွၼ်းတၢင်းႁူမ်ႈမိုဝ်းဢၼ်ၼိုင်ႈၶႃႈ ယႃႇပေတၵ်ႉမႃးဝႃႈ ႁၢႆး မႂ်ႇသုင်ၶႃႈ ၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ လၢတ်ႈမႃးပႃးလွင်ႈတၢင်းမၼ်းတေလီၵႂႃႇၼႆၶႃႈဢေႃႈ။ ၼင်ႇႁဝ်းၶႃႈ တေဢမ်ႇလႆႈသဵင်ႈၶၢဝ်းယၢမ်းၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ငၢႆႈငၢႆႈ ၵပ်းသိုပ်ႇတၢင်းမၢႆၾူၼ်း ဢမ်ႇၼၼ်ၵေႃႈ ၵပ်းသိုပ်ႇတၢင်းၵျီႇမေးလ်လုမ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢေႃႈၶႃႈ တေတိူဝ်းငၢႆႈလိူဝ်သေတၢင်းဢိၼ်ႇပွၵ်ႉ တၢင်းမႅတ်ႉသဵတ်ႉ ပဵတ်ႉႁဝ်းၶႃႈ ဢၼ်ၼႆႉယူႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တၢင်းဢိၼ်ႇပွၵ်ႉ တၢင်းပဵတ်ႉႁဝ်းၶႃႈ ဢၼ်ၼႆႉၼႆၶႃႈၼေႃႈ ၵူၼ်းတူင်ႉတၵ်ႉၶဝ်ႈမႃးၵေႃႈ ၼိုင်ႈဝၼ်း ၼိုင်ႈဝၼ်း မၼ်းၵေႃႈၼမ်ႁႅင်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵူဝ်မၼ်းမၢင်ပွၵ်ႈမႃး ၵူဝ်ၵႂႃႇၶၢမ်ႈၶၢမ်ႈၵၼ်ၼႆၵေႃႈ ဢဝ်တူဝ်ႁူင်တူဝ်ႁၢႆၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၶႃႈ ၵႂႃႇတူၺ်းတွၼ်ႈ ၽေးသၽႃႇဝ တၢင်းၵုၼ်ယူးရူပ်ႉၵၼ်ဢိတ်းၼိုင်ႈၶႃႈၼေႃႈ။ တီႈယူးရူပ်ႉၼႆႉၵေႃႈ ၽွင်းၶၢဝ်းႁိုဝ်းၶၢဝ်းၽူၼ်ၼႆႉၶႃႈ ဢေႃႈ ႁဵတ်းႁႂ်ႈၼမ်ႉၼွင်းထူမ်ႈၶႃႈၼေႃႈ တေလႆႈဝႃႈ လူႉသုမ်းယႂ်ႇလူင်ၶႃႈဢေႃႈ။ ၽွင်းၼႆႉၶႃႈဢေႃႈ တီႈတၢင်းၵုၼ်ယူးရူပ်ႉၼႆႉ မိူဝ်ႈလဵဝ်ၶႃႈၼေႃႈ ထူပ်းႁၼ်ၵူၼ်းတၢႆၼႆႉ မီးၵႂႃႇ 180 ပၢႆယဝ်ႉ တီႈတၢင်းယူးရူပ်ႉၼႆႉၼႆၶႃႈ။ ၼွၵ်ႈလိူဝ်သေၽေးတၢင်းပဵၼ်ၵႃႇလၶူဝ်ႇဝိတ်ႉ 19 ယဝ်ႉၶႃႈ တီႈၵုၼ်ယူးရူပ်ႉၼႆႉၶႃႈဢေႃႈ လႆႈထူပ်းပႃးၽေးသၽႃႇဝ ၾူၼ်တူၵ်း ၼမ်ႉၼွင်းလူၵ်ႈၼႆၶႃႈ မီးၵူၼ်းလူႉသဵင်ႈတၢႆၵႂႃႇယဝ်ႉ 180 ပၢႆၼႆၶႃႈ။ ထႅင်ႈၽၢႆႇၼိုင်ႈၵေႃႈ တီႈတၢင်းဢိၼ်းတီးယႃးၼႆႉၶႃႈဢေႃႈ ၼွၵ်ႈလိူဝ်သေၶူဝ်ႇဝိတ်ႉ 19 ယဝ်ႉ တီႈဢိၼ်းတီးယႃးၼႆႉၵေႃႈ မီးၽေးသၽႃႇဝထႅင်ႈၼႆၶႃႈဢေႃႈ။ ဢၼ်ၼႆႉသမ်ႉပဵၼ်လိၼ်ၵူၼ်ႇပင်းၼႆၶႃႈ ထူပ်းၵူၼ်းတၢႆၵႂႃႇယဝ်ႉ 30 ၵေႃႉၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 မိူဝ်ႈဝႃးၼႆႉၶႃႈဢေႃႈ ၼႂ်းဝၼ်းလိူၼ် 8 မႂ်ႇ 10 ၶမ်ႈၶႃႈ သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉၶႃႈဢေႃႈ ၵဵဝ်ႇလူၺ်ႈလွင်ႈၶိုပ်ႈၼႃႈ ဢၼ်လႆႈပဵၼ်ၽေးသၽႃႇဝ ၾူၼ်တူၵ်းလၢႆဝၼ်းထပ်းၵၼ်ၶႃႈဢေႃႈ တီႈၵုၼ်ယူးရူပ်ႉ မိူဝ်ႈၼႂ်းဝူင်ႈပူၼ်ႉမႃး တေႃႇထိုင်ဝူင်ႈၼႆႉၶႃႈၼေႃႈ ၾူၼ်တူၵ်း ဢမ်ႇထၢတ်ႇဢမ်ႇဝၢႆး တီႈတၢင်းယူးရူပ်ႉၼႆႉၶႃႈဢေႃႈ ၼမ်ႉၼွင်းထူမ်ႈ ယဝ်ႉၵေႃႈ တေလႆႈဝႃႈ ၽၢတ်ႇပႃးႁိူၼ်းယေး လူတ်ႉၵႃး ၸိူဝ်းၼႆႉၶႃႈဢေႃႈ တီႈယူးရူပ်ႉၼႆႉၶႃႈဢေႃႈ။ ယၢမ်းလဵဝ်ၶႃႈၼေႃႈ ထူပ်းႁၼ်ၶၢပ်ႈတူဝ်ၵူၼ်းတၢႆယဝ်ႉ 180 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၶႃႈ ပဵၼ်ၵူၼ်းမိူင်းၵျႃႇမၼီႇၼႆႉ 155 ၵေႃႉၼႆၶႃႈဢေႃႈ။ ဢၼ်လူႉတၢႆထႅင်ႈ ၵမ်ႈပႃႈၼမ်သမ်ႉ ပဵၼ်တီႈမိူင်းပႄႇလ်ၵျီႇယမ်ႇၼႆၶႃႈဢေႃႈ။ ဢၼ်ၼမ်လိူဝ်သေပိူၼ်ႈတႄႉ ပဵၼ်တီႈၵျႃႇမၼီႇၼႆၶႃႈဢေႃႈ။ ဝၢႆးသေၾူၼ်ႁိူတ်ႇၵႂႃႇ ၼမ်ႉယွမ်းလူင်းၵမ်ႈၽွင်ႈယဝ်ႉၼႆၶႃႈ ၼႂ်းၶူးၼႂ်းဝဵင်း ဢမ်ႇပိူင်ႈသင်ၵၼ်တင်း ဝၢၼ်ႈႁၢမ်း မိူင်းႁၢမ်းၼႆၶႃႈ။ ဢၼ်ၼႃႇလီသေပိူၼ်ႈတႄႉၵေႃႈ ပဵၼ်တီႈၵျႃႇမၼီႇၼႆၶႃႈဢေႃႈ။ ယွၼ်ႉလူတ်ႉၵႃး ၶူဝ်းၶွင်ႁိူၼ်းယေးၵူၼ်းမိူင်း ထုၵ်ႇၼမ်ႉၼွင်းလူၵ်ႈ မၢၵ်ႇမိူဝ် ၶႂၢႆႇၶႂၢင် တဵမ်ၵႂႃႇၼႂ်းၵၢင်ဝဵင်းၵၢင်မိူင်းၸိူဝ်းၼႆႉၶႃႈ။ သဵၼ်ႈတၢင်းသၢႆတၢင်း ၶူဝ်ၶၢမ်ႈမႄႈၼမ်ႉၸိူဝ်းၼႆႉၼႆၵေႃႈ လႆႈလူႉၵွႆၵူၼ်ႇပင်း တင်းၼမ်တင်းလၢႆၶႃႈ တီႈတၢင်းယူးရူပ်ႉ တၢင်းၵျႃႇမၼီႇၸိူဝ်းၼႆႉၶႃႈဢေႃႈ။ မိူင်းဢၼ်လႆႈႁပ်ႉလွင်ႈတုမ်ႉတိူဝ်ႉ ယွၼ်ႉၽေးသၽႃႇဝပွၵ်ႈၵမ်းၼႆႉၶႃႈ တေမီးမိူၼ်ၸိူင်ႉၼင်ႇ မိူင်းၾရင်ႇသဵတ်ႈ ဢီႇတလီႇၶႃႈၼေႃႈ မိူင်းလႅၵ်ႉသမ်ႇပိူၵ်ႉၼႆၶႃႈဢေႃႈ မိူင်းၼႄႇတႃႇလႅၼ်ႇၶႃႈ မိူင်းသွိတ်ႉသႃႇလႅၼ်ႇ လႄႈ မိူင်းႁူမ်ႈတုမ်ဢင်းၵိတ်ႉၸိူဝ်းၼႆႉၼႆၶႃႈ။ တေႃႇထိုင်ယၢမ်းလဵဝ် ယင်းတိုၵ်ႉမီးၵူၼ်းမိူင်းဢၼ်ႁၢႆလၢႆဝႆႉ ႁႃတူဝ်ပႆႇထူပ်းၼႆၶႃႈ ဢမ်ႇယွမ်း 1300 ၵေႃႉၼႆၶႃႈ ယွၼ်ႉပိူဝ်ႈၽေးသၽႃႇဝပွၵ်ႈၵမ်းၼႆႉ တီႈတၢင်းၵုၼ်ယူးရူပ်ႉၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈ သိုဝ်ႇၶၢဝ်ႇရႆႇတႃႇ ဢွၵ်ႇၼႄဝႆႉၶႃႈဢေႃႈ။ ဢၼ်ၼႆႉသမ်ႉပဵၼ်ထႅင်ႈတီႈၼိုင်ႈၶႃႈၼေႃႈ ၾူၼ်တူၵ်းႁႅင်းၶၢဝ်းတၢင်း 24 ၸူဝ်ႈမူင်း တီႈၼႂ်းဝဵင်းလူင်မုမ်ႇပၢႆး မိူင်းဢိၼ်းတီးယႃးၶႃႈ ႁဵတ်းႁႂ်ႈလိၼ်ၵူၼ်ႇပင်းထူမ်သႂ်ႇႁိူၼ်းယေးၵူၼ်းမိူင်းၼႆၶႃႈဢေႃႈ။ ယၢမ်းလဵဝ် ထူပ်းႁၼ်ၶၢပ်ႈတူဝ်ၵူၼ်းတၢႆၵႂႃႇယဝ်ႉ 30 ၵေႃႉၼႆၶႃႈ တီႈမုမ်ႇပၢႆးၼႆၶႃႈဢေႃႈ တီႈဢိၼ်းတီးယႃးၶႃႈ။ တေႃႇထိုင်ယၢမ်းလဵဝ်ၶႃႈ ၽၢႆႇၸွႆႈထႅမ်ၽေး တီႈမုမ်ႇပၢႆးၶဝ်ၶႃႈၼေႃႈ တိုၵ်ႉဢွၼ်ၵၼ်သိုပ်ႇၶူၼ်ႉႁႃၵူၼ်းၸိူဝ်းဢၼ်ႁၢႆလၢႆဝႆႉၼႆၶႃႈဢေႃႈ။ ယုမ်ႇယမ်ဝႃႈ တေမီးၵူၼ်းလူႉသဵင်ႈတၢႆၼမ်လိူဝ်သေၼႆႉယူႇ ယွၼ်ႉပိူဝ်ႈလိၼ်ၵူၼ်ႇပင်းတီႈတၢင်းမုမ်ႇပၢႆးၼႆႉၼႆၶႃႈဢေႃႈ။ ၵူၼ်းမိူင်းဢၼ်တိုၵ်ႉလႆႈၶၢႆႉပၢႆႈ ဢွင်ႈတီႈလွတ်ႈၽေးဝႆႉယူႇၵေႃႈ မီးဝႆႉတင်းၼမ်ၼႆၶႃႈ။ ႁိူၼ်းယေးၵူၼ်းမိူင်းဢၼ်လႆႈလူႉၵွႆၵႂႃႇတႄႉၵေႃႈ မီးဝႆႉယူႇ 11 လင် တီႈမုမ်ႇပၢႆး တီႈဢိၼ်းတီးယႃး ယွၼ်ႉပိူဝ်ႈဝႃႈ ၾူၼ်တူၵ်း ဢၼ်ၼႆႉ ၶၢဝ်းတၢင်း 1 ဝၼ်းၵူၺ်းၶႃႈၼႃႇ လိၼ်ၵူၼ်ႇပင်း ဢေႃႈၶႃႈ တီႈဢိၼ်းတီးယႃးၼႆႉ မီးၵူၼ်းလူႉသဵင်ႈတၢႆၵႂႃႇယဝ်ႉ 30 ၵေႃႉၼႆၶႃႈဢေႃႈ။ တီႈယူးရူပ်ႉၼႆႉတႄႉ 180 ပၢႆ ဢၼ်ထူပ်းႁၼ်ၶၢပ်ႈတူဝ်တၢႆၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၾူၼ်တူၵ်း တေလႆႈဝႃႈ ၶၢဝ်းတၢင်းဝူင်ႈပၢႆယဝ်ႉၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ ယွမ်းလူင်းၵႂႃႇၽွင်ႈယဝ်ႉၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 5 ပူၼ်ႉမႃးၼႆႉၶႃႈ တီႈဢိၼ်းတီးယႃးၼႆႉၶႃႈၼေႃႈ ယွၼ်ႉလူမ်းလႅင်ႉလူင် သၢႆၶလူင်းထွၵ်ႉထႄႇၼႆႉၶႃႈ လႆႈၽတ်ႉၶဝ်ႈတီႈၼႂ်းၸႄႈမိူင်းၵူႇၸႃႇရၢတ်ႉ မိူင်းဢိၼ်းတီးယႃးၼႆႉၶႃႈ ႁဵတ်းႁႂ်ႈၵူၼ်းလူႉသဵင်ႈတၢႆတီႈဢိၼ်းတီးယႃးၶႃႈၼေႃႈ တီႈဢေႇသုတ်းမီးယူႇ 21 ၵေႃႉ ၵူၼ်းဢၼ်ၸူမ်ႁၢႆဝႆႉ မီးယူႇ 96 ၵေႃႉၼႆၶႃႈ။ ၵူၼ်းမိူင်း 150,000 ၵေႃႉၶႃႈဢေႃႈ သႅၼ်ပၢႆၶိုင်ႈၶႃႈၼေႃႈ လႆႈၶၢႆႉပၢႆႈၵႂႃႇယူႇ ဢွင်ႈတီႈလွတ်ႈၽေးဝႆႉ တီႈဢိၼ်းတီးယႃးၼႆႉ တေလႆႈဝႃႈ ၽေးၼမ်ႁႅင်းၼႃႇၶႃႈၼေႃႈ ၽေးသၽႃႇဝ ယဝ်ႉၵေႃႈ ၽေးတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ဢေႃႈၶႃႈ လၢႆၽၢႆႇလၢႆတၢင်းၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၼႂ်းၶၢဝ်းႁိုဝ်ၶၢဝ်းၾူၼ် ဢိၼ်းတီးယႃးၵေႃႈ တေလႆႈဝႃႈ ၼႂ်းဢေးသျႃးၼႆႉ မိူင်းၼိုင်ႈယူႇၼႆၶႃႈၼေႃႈ။ ၼွၵ်ႈလိူဝ်ဢိၼ်းတီးယႃးယဝ်ႉ ယင်းမီးပႃးထႅင်ႈတီႈၵျႃႇပၢၼ်ႇၼႆႉၼႆၶႃႈၼေႃႈ။ တီႈၵျႃႇပၢၼ်ႇၵေႃႈ ယွၼ်ႉပိူဝ်ႈၾူၼ်လူမ်းႁႅင်း ႁႂ်ႈၵေႃႈႁဵတ်းႁႂ်ႈလိၼ်ၵူၼ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ မီးၵူၼ်းလူႉတၢႆမၢတ်ႇၸဵပ်း လႄႈ ၵူၼ်းဢၼ်ႁၢႆလၢႆဝႆႉယူႇၽွင်ႈ။ ပေႃးၵေႃႈ ၵူၼ်းမိူင်းဢၼ်လႆႈလွတ်ႈ ၵႂႃႇႁႃဢွင်ႈတီႈလွတ်ႈၽေးၵေႃႈ မီးယူႇပၢၵ်ႇပၢႆၼႆၶႃႈ။ ၼႂ်းသိုဝ်ႇၶၢဝ်ႇၼွၵ်ႈမိူင်း လၢႆးငၢၼ်းဝႆႉ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈပဵၼ်ၶၢဝ်းႁိုဝ်ၶၢဝ်းၾူၼ်ၼႆၶႃႈၼေႃႈ။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ၵႂႃႇမႃးပၢႆၼႆၵေႃႈ ႁဝ်းလႆႈၾၢင်ႉၵၼ်ၽွင်ႈၼႆၶႃႈဢေႃႈ။ ပေႃးၾူၼ်တူၵ်းၵေႃႈ သဵၼ်ႈတၢင်းသၢႆတၢင်းမိုၼ်း ဢမ်ႇၼၼ်ၵေႃႈ ႁဵတ်းႁႂ်ႈတူၼ်ႈမႆႉၵူၼ်ႇလူမ်ႉတဵင်တၢင်းဝႆႉၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ႁဝ်းလႆႈၾၢင်ႉၵၼ်ၽွင်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈ ၶိုၼ်းမႃးတူၺ်းငဝ်းလၢႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈ။ ႁဝ်းၶႃႈတူၺ်းတီႈတၢင်းၼႂ်းဢမေႇရိၵၢၼ်ႇၼႆၶႃႈၼေႃႈ။ ၼႆႉၵေႃႈ ယူႇတီႈၽၢႆႇပၢႆးယူႇလီၵေႃႈ ဢွၵ်ႇမႃးလၢတ်ႈယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ၵျူႇလၢႆႇ ပီ 2021 ၶႃႈ လိူၼ် 8 မႂ်ႇ 10 ၶမ်ႈ ပီတႆး 2115 ၼီႈၼႆႉၶႃႈဢေႃႈ။ ၽူႈမီးပုၼ်ႈၽွၼ်းၸၼ်ႉသုင်သုတ်း ၽၢႆႇပၢႆးယူႇလီၵူၼ်းမိူင်းဢမေႇရိၵၢၼ်ႇၶႃႈ ဢွၵ်ႇမႃးလၢတ်ႈၵႂႃႇဝႃႈ တီႈၸိုင်ႈမိူင်းဢမေႇရိၵၢၼ်ႇၼႆႉၼႆၶႃႈဢေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိုၵ်ႉသိုပ်ႇတိူဝ်းၶိုၼ်ႈယူႇၼႆၶႃႈ။ ပဵၼ်လွင်ႈလီလႆႈမႆႈၸႂ်ႁႅင်းၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်း ၽၢႆႇသိုဝ်ႇၶၢဝ်ႇလႄႈ သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး တင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈၶတ်းၸႂ်ပၵ်းပႅတ်ႈ ၶၢဝ်ႇပွမ်ၶၢဝ်ႇၽၢင် ဢၼ်ႁဵတ်းႁႂ်ႈတုမ်ႉတိူဝ်ႉတေႃႇ ၽႅၼ်ၵၢၼ်သၢမ်းယႃႈယႃႁႄႉၵင်ႈပၼ်ၵူၼ်းမိူင်း ဢၼ်ပဵၼ်ၶၢဝ်ႇဢၼ်ႁဵတ်းႁႂ်ႈၵူၼ်းမိူင်းဢမ်ႇၶႂ်ႈသၢမ်းယႃႈယႃႁႄႉၵင်ႈၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တိုၵ်းသူၼ်းထိုင်ၽၢႆႇၽူႈမီးပုၼ်ႈၽွၼ်းသိုဝ်ႇၶၢဝ်ႇၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈလႆႈပၵ်းပႅတ်ႈၶၢဝ်ႇဢၼ် ၶၢဝ်ႇပွမ်ၶၢဝ်ႇၽၢင်ၸိူဝ်းၼႆႉၼႆၶႃႈဢေႃႈ။ ၸူဝ်ႈၽွင်းလိူၼ်ထူၼ်ႈ 7 လိူၼ်ၵျူႇလၢႆႇ ပီ 2021 ၼႆႉမႃးၶႃႈ တီႈၸိုင်ႈမိူင်းဢမေႇရိၵၢၼ်ႇၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ တိူဝ်းၶိုၼ်ႈယူႇ 1 ဝၼ်းလႂ် 29,000 ပၢႆၼႆၶႃႈဢေႃႈ။ ပဵၼ်တူဝ်ၼပ်ႉဢၼ်တၢင်းပဵၼ် ၶူဝ်ႇဝိတ်ႉ-19 တႄႇၽႄႈလၢမ်းတီႈၼႂ်းၸိုင်ႈမိူင်းဢမေႇရိၵၢၼ်ႇ မိူဝ်ႈပီ 2020 မိူဝ်ႈပီပူၼ်ႉမႃးၼႆႉၼႆၶႃႈၼေႃႈ၊ မိူဝ်ႈလိူၼ်ထူၼ်ႈ 4 ၼႆႉၼႆၶႃႈဢေႃႈ။ ပဵၼ်ၽွင်းဢၼ်ဢမေႇရိၵၢၼ်ႇလႆႈတေႃႇသူႈတၢင်းပဵၼ်ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ဢမေႇရိၵၢၼ်ႇယင်းတိုၵ်ႉပဵၼ်မိူင်းထီႉၼိုင်ႈယူႇၶႃႈၼေႃႈ၊ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈသုတ်းၼၼ်ႉၶႃႈ။ ၸႂ်ႈယဝ်ႉၶႃႈ။ ယွၼ်ႉငဝ်းလၢႆးၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 တီႈၸိုင်ႈမိူင်းဢမေႇရိၵၢၼ်ႇယၢမ်းလဵဝ်ၼႆႉၶႃႈ မိူၼ်ၸိူင်ႉၼင်ႇ တွၵ်ႇတႃႇၵေႃႉၼႆႉလၢတ်ႈၵႂႃႇၼၼ်ႉၶႃႈၼႃႇၼေႃႈ၊ မၼ်းၵေႃႈၶိုၼ်ႈၵႂႃႇပဵၼ်မိူၼ်ၵၼ်တင်း မိူဝ်ႈတၢင်းပဵၼ်တႄႇၽႄႈလၢမ်းတီႈၼႂ်းမိူင်းၼၼ်ႉ တီႈၼႂ်းမိူင်းဢမေႇရိၵၢၼ်ႇယူႇၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ လီလႆႈမႆႈၸႂ်ၼႆၶႃႈဢေႃႈ။ ဢၼ်ၼႆႉၵေႃႈလၢတ်ႈၵႂႃႇတီႈ Fox News Sunday ၼႆၶႃႈ။ မေႃယႃၵေႃႉၼႆႉၶႃႈ ယင်းသိုပ်ႇလၢတ်ႈပႃးထႅင်ႈဝႃႈ တၢင်းပဵၼ်ၶူဝ်ႇဝိတ်ႉ-19 ဢၼ်ပဵၼ်ၸိူဝ်ႉၽၼ်းတေႇတႃႇ မဵဝ်းဢၼ်တိတ်းၸပ်းၽႄႈလၢမ်းလႆႈငၢႆႈၼၼ်ႉၼႆၶႃႈ ပဵၼ်ပၼ်ႁႃယႂ်ႇလူင်ၼႆၶႃႈဢေႃႈ ၼႂ်းလွင်ႈတၢင်းပဵၼ်ၶူဝ်ႇဝိတ်ႉ-19 ၼႆႉၼႆၶႃႈၼေႃႈ။ ပႄႉၵေႃႈတေပႆႇၸၢင်ႈပူၼ်ႉလွတ်ႈဢွၵ်ႇလႆႈ ၼႂ်းၵၢပ်ႈတၢင်းပဵၼ်ၵႃႇလလူင်ၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇမိူင်းယႂ်ႇမိူင်းဢမေႇရိၵၢၼ်ႇ ယင်းတိုၵ်ႉလၢတ်ႈငဝ်းလၢႆးၸိူင်ႉၼႆၼႆႉ မိူင်းႁဝ်းၶႃႈယိင်ႈၶႅၼ်း မိူင်းဢၼ်ပႆႇၶိုၼ်ႈယႂ်ႇမႂ်ႇသုင်လႆႈ မိူင်းဢၼ်လုတ်ႈႁၢမ်းတိုဝ်ႉတၢင်းၵူႈလွင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ယိင်ႈၶႅၼ်းတေယၢပ်ႇၸႂ်ယူႇၼႆၶႃႈၼေႃႈ။ ပေႃးႁဝ်းၶႃႈ ႁဝ်းၶႃႈၵေႃႈ ပႆႇမီးယႃႈယႃႁႄႉၵင်ႈမၼ်းထႅင်ႈဢၼ်ၼိုင်ႈၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈတူၺ်းၸွမ်း လၢႆးတၢင်းပဵၼ်ဢၼ်ၼႆႉ ၽႄႈႁၢဝ်ႈႁႅင်းယူႇၸိူင်ႉၼႆၼႆၶႃႈၼေႃႈ။ တႃႇၵူၼ်းဢၼ်ယၢမ်ႈသၢမ်းယႃႈယႃႁႄႉၵင်ႈၸိူဝ်ႉမႅင်းယဝ်ႉၼၼ်ႉတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီယူႇလွင်ႈၼိုင်ႈၼႆၶႃႈဢေႃႈ။ ၵူၼ်းမိူင်းဢမေႇရိၵၢၼ်ႇ ဢၼ်တၢႆယူႇ ၼိုင်ႈဝၼ်း 250 ပၢႆၼႆႉၼႆၶႃႈၼေႃႈ။ ၸူဝ်ႈၽွင်းၼႆႉၵူၺ်းၶႃႈ။ ၼႂ်းၼၼ်ႉ တႃႇႁူဝ်ပၢၵ်ႇ 95% ၵေႃႈပဵၼ်ၵူၼ်းဢၼ်ပႆႇလႆႈသၢမ်းယႃႈယႃႁႄႉၵင်ႈသေပွၵ်ႈၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၶႃႈ တွၵ်ႇတႃႇမႃႇတီႇၼႆၶႃႈၼေႃႈ ဢၼ်ၼႆႉၵေႃႈယင်းလၢတ်ႈပႃးဝႃႈ ယၢမ်းလဵဝ်မီးၶၢဝ်ႇလိုဝ်းၼႂ်းတူင်ႇဝူင်းၵူၼ်းၵမ်ႈၽွင်ႈယူႇဝႃႈ မိူၼ်ၸိူင်ႉၼင်ႇၵမ်ႈၽွင်ႈတေဝႃႈ ယႃႈယႃႁႄႉၵင်ႈ ဢၼ်သၢမ်းယဝ်ႉၸိူဝ်းၼႆႉၵေႃႈ တိုၼ်းဢမ်ႇလွတ်ႈၽေးၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈမီးယူႇ မီးဢွၵ်ႇမႃးယူႇၽွင်ႈၼႆၶႃႈ။ ဢဝ်ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆႉၵေႃႈ မိူဝ်ႈတႄႇထူပ်းႁၼ်ၵေႃႈ ပဵၼ်ၸိူဝ်ႉၽၼ်းမဵဝ်းၼိုင်ႈၵူၺ်းၼႃႇဝႃႈ ထိုင်မႃးၶဝ်ႈတင်းပီ ပီပၢႆၼႆၶႃႈၼေႃႈ။ ပႄႉၵေႃႈ ဢိင်ၼိူဝ်ပိုၼ်ႉတီႈ ငဝ်းလၢႆးၾိင်ႈၾႃႉရႃႇသီႇသေၵေႃႈ ၸိူဝ်ႉမႅင်းၵေႃႈၶိုၼ်း လႅၵ်ႈလၢႆႈၸိူဝ်ႉၽၼ်းမႂ်ႇတိၵ်းတိၵ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈၼႂ်းတွၼ်ႈ ယႃႈယႃႁႄႉၵင်ႈၼၼ်ႉၵေႃႈ ၵူၼ်းမိူင်းၵေႃႈႁၼ်ၽိတ်းဝႃႈ မၼ်းတေဢမ်ႇႁႄႉၵင်ႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းဢမ်ႇၶႂ်ႈသၢမ်းၼႆၶႃႈၼေႃႈ။ ပႄႉၵေႃႈ သင်ၸိူဝ်ႉဝႃႈ ဢမ်ႇသၢမ်း သၢမ်းၵေႃႈ မၼ်းမီးတီႈပွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းႁၼ်ၽိတ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၼွၵ်ႈလိူဝ်ၼၼ်ႉၵေႃႈ မီးၶၢဝ်ႇပွမ်ၶၢဝ်ႇၾၢင် မၼ်းၵေႃႈတေပႃးၶၢဝ်ႇ မိူၼ်ၸိူင်ႉႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၼႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်း ယဝ်ႉၵေႃႈ ဢမ်ႇၶႂ်ႈသၢမ်းယႃႈယႃႁႄႉၵင်ႈ ႁဵတ်းႁႂ်ႈၵၢၼ် ၽႅၼ်ၵၢၼ်ဢၼ်သၢမ်းယႃႈယႃႁႄႉၵင်ႈ ဢမ်ႇဢွင်ႇမၢၼ် ဢၼ်ဝႃႈၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်းသူၼ်းႁႂ်ႈသိုဝ်ႇၶၢဝ်ႇၶဝ်ၸွႆႈလၢတ်ႈ ဝႃႈယဝ်ႉၵေႃႈ ဢမ်ႇထုၵ်ႇလီပဵၼ်ၼႆၶႃႈ။ ဢေႃႈ ၵူၼ်းမိူင်းဢၼ်ယုမ်ႇယမ်ၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီပဵၼ်ၼႆၶႃႈ။ ဝႃႈယဝ်ႉၵေႃႈ ထုၵ်ႇလီၶတ်းၸႂ်သၢမ်းယႃႈယႃႁႄႉၵင်ႈ ႁင်းၽႂ်မၼ်းယူႇၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ဢေႃႈၶႃႈ ယူႇတီႈၽၢႆႇပၢႆးယူႇလီ ဢၼ်သုင် ၽူႈမီးပုၼ်ႈၽွၼ်းဢၼ်သုင်သုတ်း တီႈတၢင်းၸိုင်ႈမိူင်းဢမေႇရိၵၢၼ်ႇ ဢွၵ်ႇတိုၵ်းသူၼ်းလၢတ်ႈတီႈသိုဝ်ႇၶၢဝ်ႇၵႂႃႇၼင်ႇၼႆၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈတူၺ်းတူဝ်ၼပ်ႉ ၶူဝ်ႇဝိတ်ႉ-19 ၼႆၶႃႈၼေႃႈ။ ဢေႃႈၶႃႈ တီႈမိူင်းဢမေႇရိၵၢၼ်ႇ ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈ ဝႃႈယဝ်ႉၵေႃႈ မိူင်းဢိၼ်းတီးယႃး ဢၼ်မီးၵူၼ်းတိတ်းၸပ်းၼမ်ထီႉသွင် ဝႃႈယဝ်ႉၵေႃႈ ပရႃႇၸီးလ် မိူင်းထီႉသၢမ်ၼႆၶႃႈၼေႃႈ။ ဝႃႈယဝ်ႉၵေႃႈ ႁဝ်းၵႂႃႇတီႈၼႂ်းဢႃႇသီႇယၼ်ႇ 10 မိူင်းၼႆၶႃႈ။ ဢေႃႈၶႃႈ ႁဝ်းၶႃႈတူၺ်းတီႈဢမေႇရိၵၢၼ်ႇဢွၼ်တၢင်းၼႆၶႃႈ။ တီႈၸိုင်ႈမိူင်းဢမေႇရိၵၢၼ်ႇၼႆႉၼႆၶႃႈၼေႃႈ တေႃႇထိုင်ဝၼ်းမိူဝ်ႈၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၵေႃႈ တေလႆႈဝႃႈ ယင်းတိုၵ်ႉပဵၼ်မၢႆၼိုင်ႈ ပဵၼ်မိူင်းဢၼ်မီးၵူၼ်းၼႃႇ ၵူၼ်းပဵၼ်ၼမ်လိူဝ်ပိူၼ်ႈၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ တေမီးယူႇ 34,963,907 ၵေႃႉၶႃႈ။ ၼႂ်းၼၼ်ႉ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 624,746 ၵေႃႉၼႆၶႃႈ။ ဢေႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 29,376,590 ၵေႃႉၼႆၶႃႈ။ မိူင်းထီႉသွင်ၶႃႈ ဢိၼ်းတီးယႃးၶႃႈ။ ဢေႃႈ တီႈဢိၼ်းတီးယႃးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 မီးၵႂႃႇယဝ်ႉ 31,144,229 ၵေႃႉၶႃႈ။ ၼႂ်းၼၼ်ႉၼႆၶႃႈၼေႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 414,141 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 30,308,456 ၵေႃႉၼႆၶႃႈ။ ဢိၼ်းတီးယႃးၵေႃႈ ထီႉသွင်ၼႆၶႃႈၼေႃႈ။ လူင်းမႃးမၢႆသၢမ်ၶႃႈ။ မၢႆသၢမ်ၵေႃႈ ယင်းတိုၵ်ႉပဵၼ်ပရႃႇၸီးလ်ၼႆၶႃႈ။ ဢေႃႈ တီႈပရႃႇၸီးလ်ၵေႃႈ ၵူၼ်းတိတ်းၸပ်းၼႆႉ မီးယူႇ 19,376,574 ၵေႃႉၼႆၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 542,262 ၵေႃႉၼႆၶႃႈ။ ဢေႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 1,823,512 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်မိူင်း မၢႆၼိုင်ႈ မၢႆသွင် မၢႆသၢမ် ဢၼ်မီးၵူၼ်းတိတ်းၸပ်းသုင်သုတ်းၼႂ်းလုမ်ႈၾႃႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတူၺ်းၼႂ်းဢႃႇသီႇယၼ်ႇ 10 မိူင်း ဢၼ်မီးပႃးမိူင်းႁူမ်ႈတုမ်ၼၼ်ႉဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၼႂ်းငဝ်းလၢႆးဢႃႇသီႇယၼ်ႇ 10 မိူင်းၼႆႉၼႆၶႃႈၼေႃႈ ဢၼ်လီလႆႈမႆႈၸႂ်သုတ်းၼႆႉတႄႉၵေႃႈ ပဵၼ် မီးယူႇသၢမ်မိူင်းၼႆၶႃႈ။ ဢေႃႈ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈ တေမီးမိူၼ်ၸိူင်ႉၼင်ႇ ဢိၼ်ႇတူဝ်ၼီးသျႃး ယဝ်ႉၵေႃႈ မိူင်းထႆး လႄႈ မိူင်းႁူမ်ႈတုမ်ၼႆၶႃႈ။ ဢေႃႈ ဢၼ်လီလႆႈမႆႈၸႂ်သုတ်းၼႆႉၶႃႈၼေႃႈ မိူဝ်ႈလဵဝ်ၼႆႉၵေႃႈ ၵူၼ်းမိူင်းၶဝ် တေလႆႈဝႃႈ ၶၢတ်ႇဢွၵ်ႉသီႇၵျႅၼ်ႇၵၼ်ယူႇၽွင်ႈၼႆၶႃႈ။ ဢေႃႈၶႃႈ။ ဢွၼ်ၵၼ်ႁိမ်ၵၼ် ဢွၵ်ႉသီႇၵျႅၼ်ႇ ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ငဝ်းလၢႆးဢိၼ်းတီးယႃး မိူဝ်ႈပူၼ်ႉမႃးၼႆႉယဝ်ႉၼႆၶႃႈဢေႃႈ။ တင်းသၢမ်မိူင်းၼႆႉၶႃႈဢေႃႈ။ ဢၼ်ၼႆႉလႄႈ မႆႈၸႂ်သုတ်းတႄႉၵေႃႈ ဝူၼ်ႉဝႃႈတႄႉ တေပဵၼ်မိူင်းႁူမ်ႈတုမ်လႄႈ ဢိၼ်ႇတူဝ်ႇၼီးသျႃးၼႆၶႃႈဢေႃႈ ၼႂ်းဢႃႇသီႇယၼ်ႇ 10 မိူင်းၼႆႉၼႆၶႃႈ။ ၵႂႃႇတူၺ်းႁူဝ်ႁုပ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းဢႃႇသီႇယၼ်ႇ 10 မိူင်းၼႆႉၶႃႈၼေႃႈ။ ဝႃႈၵႂႃႇတူၺ်းမိူင်းႁူမ်ႈတုမ်ဢွၼ်တၢင်းၶႃႈ။ ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ်ၶႃႈ တေႃႇထိုင်မိူဝ်ႈၼႆႉၶႃႈၼေႃႈ မီးၵႂႃႇ 229,521 ၵေႃႉယဝ်ႉၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်းၼႆႉ မီး 161,859 ၵူၺ်းၶႃႈဢေႃႈ။ ၵူၼ်းလူႉသဵင်ႈတၢႆၼႆႉ မီးၵႂႃႇ 5,000 ၵေႃႉယဝ်ႉၶႃႈ တီႈၼႂ်းမိူင်းႁူမ်ႈတုမ်ၶႃႈဢေႃႈ။ တီႈမိူင်းထႆးၶႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၶႃႈၼေႃႈ မီးယူႇ 415,170 ၶႃႈဢေႃႈ။ ၵူၼ်းဢၼ်ယူတ်းယႃႁႃလီၸိုၼ်ႈၶႅၼ်းၶိုၼ်းၶႃႈ မီးယူႇ 289,651 ၼႆၶႃႈ။ ၵူၼ်းလူႉသဵင်ႈတၢႆ မီးယူႇ 3,422 ၵေႃႉၼႆၶႃႈဢေႃႈ တီႈမိူင်းထႆးၶႃႈ။ မိူင်းလၢဝ်းၶႃႈဢေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 မီးယူႇ 3,426 ၼႆၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း 2,174 ၶႃႈ။ ၵူၼ်းလူႉသဵင်ႈတၢႆ မီးႁႃႈၵေႃႉၼႆၶႃႈဢေႃႈ။ မိူင်းၵမ်ႇပူးၶျႃးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇ 67,971 ၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း 60,017 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ မီး 1,128 ၵေႃႉၶႃႈဢေႃႈ။ မိူင်းဝႅတ်ႉၼၢမ်းၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ႁူမ်ႈတင်းမူတ်း 55,845 ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း 10,667 ၼႆၶႃႈ။ ၵူၼ်းလူႉသဵင်ႈတၢႆ မီး 254 ၵေႃႉၶႃႈဢေႃႈ။ မိူင်းမလေးသျႃးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇ 916,561 ၼႆၶႃႈဢေႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း 784,949 ၶႃႈ။ ၵူၼ်းလူႉသဵင်ႈတၢႆ မီး 7,019 ၵေႃႉၼႆၶႃႈဢေႃႈ တီႈတၢင်းမိူင်းမလေးသျႃးၼႆႉၶႃႈ။ မိူင်းသိင်ႇၵပူဝ်ႇၶႃႈဢေႃႈ ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 မီး 63,073 ၵေႃႉၶႃႈဢေႃႈ။ ၼႂ်း 63,000 ပၢႆၼၼ်ႉၶႃႈ 62,526 ၵေႃႉ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ တီႈသိင်ႇၵပူဝ်ႇၼႆႉ မီး 36 ၵေႃႉၵူၺ်းၶႃႈ။ မိူင်းဢိၼ်ႇတူဝ်ႇၼီးသျႃးၶႃႈ ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 မီးယူႇ 2,877,476 ၼႆၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း 2,261,658 ၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီး 73,582 ၵေႃႉၶႃႈ တီႈဢိၼ်ႇတူဝ်ႇၼီးသျႃးၼႆႉၶႃႈဢေႃႈ။ မိူင်းၾိလိပ်ႉပိၼ်းၶႃႈ ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 မီးယူႇ 1,507,755 ၼႆၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း 1,433,851 ၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီး 26,714 ၵေႃႉၼႆၶႃႈ။ မိူင်းၵမ်းလိုၼ်းသုတ်းၶႃႈၼေႃႈ မိူင်းပရူႇၼၢႆးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 283 ၶႃႈဢေႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း 260 ၶႃႈ။ ၵူၼ်းလူႉသဵင်ႈတၢႆ မီးဝႆႉသၢမ်ၵေႃႉၶႃႈဢေႃႈ တီႈတၢင်းပရူႇၼၢႆးၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းဢႃႇသီႇယၼ်ႇ 10 မိူင်းၼႆႉ ပႃးၸဵမ်မိူင်းႁူမ်ႈတုမ်ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ တူၺ်းႁူဝ်ႁုပ်ႈတူဝ်တၢင်းလုမ်ႈၾႃႉၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းမူတ်းၵေႃႈ တေမီးယူႇ 191,230,672 ၵေႃႉၼႆၶႃႈ။ ၵူၼ်းဢၼ်လူႉသဵင်ႈတၢႆၼႆၶႃႈၼေႃႈ ၼႂ်းၼၼ်ႉၼႆၶႃႈ တေမီးယူႇ 4,105,847 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 174,183,183 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈဢၢင်ႈဢိင်မႃးတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ ဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းလုၵ်ႉတီႈၶူဝ်ႇဝိတ်ႉ 19 ၶႃႈၼေႃႈ မႃးတူၺ်းၶၼ်ၶမ်း ၶၼ်လႅၵ်ႈငိုၼ်း လႄႈ ၶၼ်ၼမ်ႉမၼ်းၸၢၵ်ႈပုၼ်ႈတႃႇ ၼႂ်းဝၼ်းၸၼ်ဝၼ်းမိူဝ်ႈၼႆႉ ၸွမ်းၵၼ်ၼႆၶႃႈ။ ၵေႃႈတူၺ်းၶၼ်ၶမ်းဢွၼ်တၢင်းၶႃႈၼေႃႈ ၶၼ်ၶမ်းၶွၵ်ႈတီႈတႃႈၵုင်ႈၶႃႈဢေႃႈ 1 ၵျၢပ်ႈၼႆႉ မီးယူႇ 1,570,000 ပျႃးၼႆၶႃႈ။ ယင်းတိုၵ်ႉယူႇမိူၼ်ၵဝ်ႇၵူၺ်းၶႃႈဢေႃႈ ၶၼ်ၶမ်းမိူဝ်ႈၼႆႉၶႃႈ။ ၵေႃႈတူၺ်းၶၼ်လႅၵ်ႈငိုၼ်းၶႃႈဢေႃႈ ငိုၼ်းဢမေႇရိၵၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,646 ပျႃးၼႆၶႃႈဢေႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,937 ပျႃးၶႃႈ။ ငိုၼ်းသိင်ႇၵပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,209 ပျႃးၶႃႈဢေႃႈ။ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 389 ပျႃးၶႃႈဢေႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 253 ပျႃးၶႃႈဢေႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 50 ပျႃးၼႆၶႃႈဢေႃႈ။ ၶၼ်လႅၵ်ႈငိုၼ်းဝၼ်းမိူဝ်ႈၼႆႉၶႃႈ။ သိုပ်ႇၵႂႃႇတူၺ်းၶၼ်ၼမ်ႉမၼ်းၸၢၵ်ႈၶႃႈၼေႃႈ။ ၼမ်ႉမၼ်းတီႇၸႄႇယူဝ်းယူဝ်းၶႃႈဢေႃႈ 1 လီႇတႃႇ 1,050 ပျႃးၶႃႈ။ တီႇၸႄႇပရီႇမီႇယမ်ႇ 1,055 ပျႃးၼႆၶႃႈဢေႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႉတိၼ်း 92 ၶႃႈ 1 လီႇတႃႇၼႆႉ 1,085 ပျႃးၼႆၶႃႈ။ ထၢတ်ႈသီႇ ဢွၵ်ႉတိၼ်း 95 ၶႃႈဢေႃႈ 1,105 ပျႃးၼႆၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈၵေႃႈ ယင်းတိုၵ်ႉယူႇမိူၼ်ၵဝ်ႇၵူၺ်းၶႃႈၼေႃႈ မိူၼ် ဝူင်ႈပူၼ်ႉမႃးၼႆႉၵူၺ်းၼႆၶႃႈ။ ၽွင်းၼႆႉတႄႉၵေႃႈ ဢမ်ႇပေႃးႁၼ် ၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်း ၸႃႉၶိုၼ်ႈမႃးၵႃႈႁိုဝ်ၼင်ႇၵဝ်ႇၶႃႈ။ ဢေႃႈၶႃႈ ပွင်ႇဝႃႈ ပႆႇမီးလွင်ႈလႅၵ်ႈလၢႆႈႁႅင်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးတွင်ႈတၵ်ႉပီႈၼွင်ႉၶဝ် ဢိတ်းၼိုင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ တူၺ်းၶိုၼ်း ပီႈၼွင်ႉၶဝ် ယူႇတီႈလႂ်တၢင်းလႂ်သေ တွင်ႈတၵ်ႉမႃး ၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ ၵမ်ႈၽွင်ႈ ဢၼ်ၵဵဝ်ႇၶွင်ႈတင်းၶၢဝ်ႇငၢဝ်းႁိုဝ် လွင်ႈယႂ်ႇႁိုဝ် ၵေႃႈ တွင်ႈတၵ်ႉၵႂႃႇၽွင်ႈၵေႃႈ မီးယဝ်ႉၼႆၶႃႈၼေႃႈ။ မီးပီႈၼွင်ႉၶႃႈ ယွၼ်းသူးပၼ် ႁႂ်ႈလွတ်ႈတၢင်းပဵၼ်သေၵမ်းၼႆၶႃႈ။ ပေႃးယဝ်ႉၵေႃႈ ၸိုၼ်ႈၸူမ်းၶႃႈ။ ယူႇတၢင်းယၢၼ်သေ ႁပ်ႉထွမ်ႇယူႇၶႃႈၼႆၶႃႈ။ မႂ်ႇသုင်ၶႃႈ ပီႈတင်းသွင်ၼႆၶႃႈ။ ယင်းမီးထႅင်ႈၼႆၶႃႈၼေႃႈ။ ဢမ်ႇၸၢင်ႈထွမ်ႇလႆႈၵူႈဝၼ်းၶႃႈ ယွၼ်ႉဢမ်ႇၸၢင်ႈသိုဝ်ႉငိုၼ်းၾူၼ်းၶႃႈဢေႃႈ ၼႆၶႃႈ။ ဢေႃႈၶႃႈ ၸွႆႈၶဵတ်ႉလိတ်ႉပၼ်ဢိတ်းၼိုင်ႈၶႃႈ ယိင်းမူၵ်ႇၶမ်း။ ဢေႃႈၶႃႈ ယင်းမီးထႅင်ႈ ယူႇဝဵင်းလိူဝ် ထွမ်ႇယူႇၶႃႈၼႆၶႃႈ။ မႂ်ႇသုင်ၼွင်ႉတင်းသွင်ၼႆၶႃႈ။ ဢေႃႈ ၽၢႆႇၶုၼ်ထွမ်ႇယူႇၼႆၶႃႈ။ ထွမ်ႇယူႇမိူင်းမၢဝ်းၶႃႈၼႆၶႃႈ။ ပေႃးယဝ်ႉၵေႃႈ ၵဵင်းတုင်ၵေႃႈမီးၼႆၶႃႈ။ ထွမ်ႇယူႇလႃႈသဵဝ်ႈၼႆၶႃႈ။ လႃႈသဵဝ်ႈၵေႃႈ မီးယူႇလၢႆလၢႆၵေႃႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ လမ်းပုၼ်းထွမ်ႇယူႇၶႃႈ။ ၾူၼ်တူၵ်းၶႃႈၼႆၶႃႈ။ မူႇၸေႊထွမ်ႇယူႇၶႃႈၼႆၶႃႈ။ ပီႈၼွင်ႉၶႃႈ ယူႇတၢင်းမူႇၸေႊၵေႃႈ မီးယူႇလၢႆၵေႃႉမိူၼ်ၵၼ်ၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ယူႇမိူင်းမၢဝ်းၶႃႈၼႆၶႃႈ။ ထုင်ႉလွႆႁူဝ်သိူဝ်ၼႆၶႃႈၼေႃႈ။ ယူႇတႃႈၶီႈလဵၵ်းၼႆၶႃႈ။ ပၢင်သၢင်းၶႃႈ မိူင်းၼွင် တၢင်ႉယၢၼ်းၼႆၶႃႈၼေႃႈ။ ၶူဝ်ၶမ်းၵေႃႈမီးၼႆၶႃႈ။ ပေႃးယဝ်ႉၵေႃႈ ပႃႇသူၺ်ႇဢိင်ႇ ထုင်ႉသၼ်လွႆသၼိၼ်း ႁပ်ႉထွမ်ႇယူႇၼႆၶႃႈ။ ဢေႃႈ ဢေႃႈၶႃႈ။ ၼွင်ႉၵေႃႈထွမ်ႇယူႇၼႆၶႃႈၼေႃႈ။ ဝဵင်းၼွင်ၶဵဝ်ထွမ်ႇယူႇၼႆၶႃႈ။ မႄႈႁွင်ႈသွၼ်ၶႃႈ မိူင်းပၼ်ႇၶႃႈ ႁူဝ်ပၢင်ႇၵေႃႈမီးၼႆၶႃႈ။ ဢေႃႈ ၼမ်ႉၶမ်းၼႆၶႃႈ။ ပီႈၼွင်ႉၶႃႈ ယူႇတၢင်းၼမ်ႉၶမ်းၵေႃႈ မီးယူႇလၢႆလၢႆၵေႃႉမိူၼ်ၵၼ်ၼႆၶႃႈ။ ပေႃးယဝ်ႉၵေႃႈ ၸူဝ်ႈၶၢဝ်းမိူင်းၶႄႇထွမ်ႇယူႇၶႃႈၼႆၶႃႈ။ ၼမ်ႉလၢၼ်ႈထွမ်ႇယူႇၶႃႈၼႆၶႃႈ။ ၵဵင်းမႆႇထွမ်ႇယူႇၶႃႈၼႆၶႃႈ။ ၾူၼ်တူၵ်းၼႃႇၶႃႈၼႆၶႃႈ။ ဢေႃႈၶႃႈ ၾူၼ်တူၵ်းၵေႃႈ မိူၼ်ၸိူင်ႉႁဝ်းၶႃႈဝႃႈၵႂၢမ်းၵႆႈၼႆၶႃႈၼေႃႈ။ ႁဝ်းလႆႈလုမ်းလႃးလႄႈ လုမ်းလႃးပၢႆးယူႇလီၼႆၶႃႈၼေႃႈ။ ပေႃးယဝ်ႉၵေႃႈ ၾၢင်ႉလွင်ႈၵႂႃႇမႃးပၢႆၽွင်ႈၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ၵျွၵ်ႉမႄးထွမ်ႇယူႇၶႃႈၼႆၶႃႈ။ ပီႈၼွင်ႉၶႃႈ ဢၼ်ယူႇတၢင်းၵျွၵ်ႉမႄးၵေႃႈ ၼမ်တႄႉတႄႉၼႆၶႃႈ။ ဢေႃႈ ၵုင်းထဵပ်ႈၶႃႈ သီႇပေႃႉၶႃႈ ယူႇမိူင်းမိတ်ႈၶႃႈ ယူႇထုင်ႉပူင်းၶႃႈၼႆၶႃႈ။ ဢေႃႈၶႃႈ ယင်းမီးထႅင်ႈတီႈၼွင်ၶဵဝ်ၶႃႈၼေႃႈ။ ယဝ်ႉၵေႃႈ ဢေႃႈၶႃႈ တီႈဝၢၼ်ႈႁၢၵ်ႈ တၢင်းလၢင်းၶိူဝ်းၶႃႈယူႇၼေႃႈ။ ၵေႃႈႁပ်ႉထွမ်ႇဝႆႉယူႇၼႆၶႃႈ။ ဝၼ်းမိူဝ်ႈၼႆႉၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၶဝ်ၵူႈၵေႃႉ ဢၼ်မႃးႁပ်ႉထွမ်ႇတူၺ်းလၢႆးၵၢၼ် ထီႇဝီႇဢွၼ်ႇလၢႆး ယဝ်ႉၵေႃႈ တဵၵ်းလၢႆႉ တဵၵ်းသျႄးပၼ်ၼႆယူႇၶႃႈဢေႃႈ။ ႁဝ်းၶႃႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈဝၼ်းမိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆးႁဝ်းၶႃႈ ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈ တၢင်းမိူင်းတႆးၶႃႈၼေႃႈ။ တၢင်းမိူင်းထႆးၵေႃႈ တေပဵၼ်ယၢမ်းဝၢႆးဝၼ်း 4 မူင်းၼႆၶႃႈဢေႃႈ။ တၢင်းမိူင်းၶႄႇၵေႃႈ တေပဵၼ်မွၵ်ႈ 5 မူင်းပၢႆပၢႆ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႃးႁူပ်ႉထူပ်းၵၼ်ထႅင်ႈၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ ႁဝ်းၶႃႈၸုမ်းၶဝ်တႆးလွတ်ႈလႅဝ်း တေယွၼ်းၵိုတ်းလိုဝ်ႈဝႆႉတီႈၼႆႈၼႆၶႃႈဢေႃႈ။ ၼႂ်းတွၼ်ႈငဝ်းႁၢင်ႈသဵင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈတိတ်းတၢမ်း လူဢၢၼ်ႇတူၺ်းၽၢႆႇတၢင်းလိၵ်ႈလၢႆးၼႆၵေႃႈ ၵႂႃႇၶဝ်ႈတူၺ်းလႆႈတီႈ ပဵတ်ႉႁဝ်းၶႃႈ ဢၼ်မီးၸိုဝ်ႈဝႃႈ Tai Freedom Channel Chin ၼႆၶႃႈဢေႃႈ။ ၼႂ်းတွၼ်ႈၶၢဝ်ႇငၢဝ်း ပဵၼ်ပွတ်းပဵၼ်တွၼ်ႈ လႄႈ ၶၢဝ်ႇငၢဝ်းၼႂ်းလၢႆးၵၢၼ်တႄႉၵေႃႈ တီႈပဵတ်ႉႁဝ်းၶႃႈ Tai Freedom Video ၼႆႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈတိတ်းတၢမ်းၶၢဝ်ႇငၢဝ်းၼႆၶႃႈ။ ယူႇတီႈႁဝ်းၶႃႈ ၸုမ်းၶဝ်တႆးလွတ်ႈလႅဝ်းၵေႃႈ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းလႄႈ လွတ်ႈတၢင်းပဵၼ် ၵူႈသမ်ႇသႅၼ်းပိူင်ၵၼ်ၵူႈၵေႃႉသေၵမ်းၼႆၶႃႈ။ မႂ်ႇသုင်ၶႃႈ။ ယၢပ်ႇၵေႃႈယဝ်ႉလႄႈ ႁပ်ႉထႅင်ႈပိူဝ်ႈထႅင်ႈ လၢပ်ႈၵိုဝ်းတၼ်းဝႃႈ ၼမ်ႉၶူင်းဢိူၺ်း။ ၼၵ်းတႄႉၵေႃႈ ၶႅၼ်းသေႁပ်ႉၶျေႃး ႁိူဝ်းတႄႉၵေႃႈ ၶႅၼ်းသေမႃးၶေႃး ပွင်ပေႃးလွၵ်ႇဢွၵ်ႇ ၼွင်ႉယွႆႉဢိူၺ်း။ ဢဵၼ်ဢၢၼ်းဢၢႆႈၵူၼ်းၵႃႈသိူဝ် မိၼ်ပေႃးၵုမ်ႇၵိၼ်ၵႂႃႇ လိူၼ်လႂ်လိူၼ်ၼၼ်ႉၵေႃႈ ပဵၼ်ၸႂ်ယဝ်ႉၼႃႇ ဢူဝ်ႈ ၵူၺ်းၵႃႈ တွင်းၼမ်ႉၶူင်း တေတွပ်ႇပၼ်ႁႃလႆႈ ဢၼ်ၶမ်ၸႂ်မီး ၶႂ်ႈယွၼ်းထၢမ်။ 80-90 ပီ ပၢၵ်ႇပီဝၼ်းပူၼ်ႉ ၶိင်ႇပၢၼ်ဢိင်းၵလဵတ်ႈ တိုၵ်ႉႁဵတ်းၶုၼ် ၼမ်ႉၶူင်းၵေႃႈ ႁူႉလႆႈၽၢၼ်ႇမႃး မိူင်းႁဝ်းလႆႈၵတ်းယဵၼ်ယူႇႁႃႉ ၽွင်းယၢမ်းၼၼ်ႉ ၸွင်ႇႁၼ်ၵူၼ်းၵႃႈ မဵဝ်းႁဝ်းဢၢႆႈၵူၼ်း ပိူဝ်ႈသိူဝ်မိၼ် ပေႃးပိၼ်ႇပွၵ်ႈဝၢႆႇ ဢွၼ်ၵၼ်ပိူဝ်ႈၶႅပ်းတိၼ် ၸွမ်းလွႆၶူင်းၼႄႇ ၶိင်ႇမိူဝ်ႈယၢမ်းၼၼ်ႉ ဢွၵ်ႇၸႂ်ယွၼ်းပိုင်ႈတွပ်ႇပၼ်ဢိတ်းၼိုင်ႈ တႃႇႁၼ်တူဝ်ထူပ်းၼမ်ႉၶူင်းလႄႈ။ 80-90 ပီ ပၢၵ်ႇပီမိူဝ်းၼႃႈ ၸွင်ႇတေမီးလႆႈငဝ်းလၢႆးလီ။ ၾႆးၾႃႉၵေႃႈလႅင်းတူဝ်ႈၽၼ်းၶူင်း ၵႃးလူတ်ႉၵေႃႈသတ်းတဵမ်ၽၼ်းၶူင်း မိူင်းႁဝ်းၵေႃႈၵျေႃႇၸႂ်သိူဝ်းမူၼ်ႈ။ ၵူၼ်းၶိုၼ်းယဝ်ႉငိုၼ်းၶွၼ်ႇၼမ်သေ ၸွမ်းၽင်ႇၶူင်း တူင်ႇၼင်လိၼ်တႃႁိူဝ်းသိူၵ်ႈ ယဵၼ်းပဵၼ်ဝဵင်းၵႂႃႇ ၸွင်ႇပဵၼ်မႃးလႆႈ။ ဢမ်ႇၸႂ်ႈၼွၼ်းၾၼ် ဢွၵ်ႇၸႂ်မွင်းၶၼ် ၵၢင်ၸႂ်မုင်ႈယိူင်းပုၼ်ႈမိူဝ်းၼႃႈ။ 80-90 ပီ ပၢၵ်ႇပီမိူဝ်းၼႃႈ ၸွင်ႇတေမီးလႆႈငဝ်းလၢႆးလီ။ ၾႆးၾႃႉၵေႃႈလႅင်းတူဝ်ႈၽင်ႇၶူင်း ၵႃးလူတ်ႉၵေႃႈသတ်းတဵမ်ၽင်ႇၶူင်း မိူင်းႁဝ်းၵေႃႈၵျေႃႇၸႂ်သိူဝ်းမူၼ်ႈ။ ၵူၼ်းၶိုၼ်းယဝ်ႉငိုၼ်းၶွၼ်ႇၼမ်သေ ၸွမ်းၽင်ႇၶူင်း တူင်ႇၼင်လိၼ်တႃႁိူဝ်းသိူၵ်ႈ ယဵၼ်းပဵၼ်ဝဵင်းၵႂႃႇ ၸွင်ႇပဵၼ်မႃးလႆႈ။ ဢမ်ႇၸႂ်ႈၼွၼ်းၾၼ် ဢွၵ်ႇၸႂ်မွင်းၶၼ် ၵၢင်ၸႂ်မုင်ႈယိူင်းပုၼ်ႈမိူဝ်းၼႃႈ။ တွပ်ႇပၼ်ႁႃလႆႈ ဢၼ်ၵၢင်ၸႂ်ၼႆႉၶႂ်ႈယွၼ်း ဢမ်ႇၶႂ်ႈၼွၼ်းၾၼ် ဢွၵ်ႇၸႂ်မွင်းၶၼ် ဢၼ်ပဵၼ်